မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ ၵူႈၵူၼ်း မႂ်ႇသုင်ၶႃႈၼေႃႈ။ မႂ်ႇသုင်ပီႈၼွင်ႉၵူၼ်းမိူင်းတႆး လုၵ်ႉတိုၼ်ႇၶိုၼ်ႈၼႂ်းဝႆး မႃးႁူပ်ႉထူပ်းၵၼ် ၼႂ်းလၢႆးၵၢၼ်ၶၢဝ်ႇၶၢဝ်ႇ ၸိူဝ်းၼၼ်ႉ မၼ်းၼႆႉ သီႇယင်းၵေႃႈ ယွၼ်းတွင်းတၵ်ႉ ပီႈၼွင်ႉၼွင်ႉပီႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၼႂ်းၵမ်ႇၽႃႇၼႆႉၼႃႇ ပီႈၼွင်ႉၼေႃႈ။ ပီႈၼွင်ႉၵူၼ်းမိူင်းတႆးၶဝ်ၶႃႈ တင်းသဵင်ႈ ႁဝ်းၶႃႈမႃးတွင်းတၵ်ႉၵၼ် ဢမ်ႇၸႂ်ႈလႄႈဝႃႈ လွင်ႈသႄႉၼႄး မၢင်မဵဝ်းၵေႃႈပဵၼ်လွင်ႈဝူၼ်ႉမႄး လွင်ႈဝူၼ်ႉမႄးၶိုၼ်း ပိုၼ်းလင်ႁဝ်း ၽူႈၶၢႆႉမႃးၼႆႉၵေႃႈ ႁဝ်းမႃးလၢတ်ႈၼႄၵၼ်ၼႆႉ ထိုင်မႃးၶၢဝ်းယၢမ်းပၢၼ်လဵဝ်ၼႆႉၵေႃႈ ႁႂ်ႈဢဝ်ပိုၼ်းလင်ၼၼ်ႉမႃး ၽႄႈတူၺ်းႁေ မႃးသႂ်ႇတူၺ်းၼႆႉ ႁဝ်းၶႃႈ ၶိုင်ၵႂႃႇတၢင်းၼႃႈၼႆႉ ႁႂ်ႈပေႃးလီသေဢွၼ် ႁႂ်ႈပေႃးလီသေဢွၼ် တွၼ်းသေၵဝ်ႇ ႁႂ်ႈပေႃးလီသေပိုၼ်းလင်ၼၼ်ႉၼႆႉ ၼိုင်ႈ ပိုၼ်းလင်ႁဝ်းၶႃႈ ၶၢဝ်းတၢင်း ဝၢႆးၵမ်ႇၽႃႇပွၵ်ႈသွင်မႃးၼႆႉ ပီႈၼွင်ႉႁဝ်း ဝၢႆးၵမ်ႇၽႃႇပွၵ်ႈသွင်မႃးၼႆႉ ႁဝ်းၶႃႈ ၵူၼ်းၸၢဝ်းၶိူဝ်းတႆး တင်းမူတ်းတင်းသဵင်ႈ ႁဝ်းၶႃႈ လႆႈၶၢမ်ႇတၢမ်ႇ လူင်ပွင်ၸိုင်ႈ ဢၸူဝ်းယႃႉမၢၼ်ႈ ဢၼ်ဢုပ်ႉပိူင်ႇၽွင်းငမ်းႁဝ်းၶႃႈမႃးၼၼ်ႉ ၶၢဝ်းတၢင်း 76 ပီ လွင်ႈလူၺ်ႈၼမ်ႉႁူၼမ်ႉတႃ ဢမ်ႇဝႃႈပီႈၼွင်ႉႁဝ်းၶႃႈ ၸၢဝ်းၶိူဝ်းလႂ်ၼၼ်ႉၼႆႉ ၵမ်းၼႆႉ ပီႈၼွင်ႉၵူၼ်းမိူင်းတႆးၶဝ်ၶႃႈတင်းသဵင်ႈ ႁဝ်းၶႃႈလူဝ်ႇလႆႈပိုၼ်းလင်မႃး ဢၼ်ႁဝ်းၶႃႈႁဵတ်းပူၼ်ႉမႃး မိူဝ်ႈပီ မိူဝ်ႈ 10 ပီပူၼ်ႉမႃး 20 ပီပူၼ်ႉမႃး လႄႈသင် မိူဝ်ႈပီၵၢႆပူၼ်ႉမႃးလႄႈသင် မိူဝ်ႈလိူၼ်ပူၼ်ႉၼႆႉမႃးလႄႈသင် ဢၼ်ႁဝ်းၶႃႈႁဵတ်းမႃး ဢမ်ႇၼၼ်ၵေႃႈ မိူဝ်ႈဝႃးႁဝ်းၶႃႈႁဵတ်းမႃးၼၼ်ႉလႄႈသင်ၼႆ ဢမ်ႇၼၼ်ၵေႃႈ မိူဝ်ႈၵၢင်ဝၼ်းၸဝ်ႉႁဝ်းၶႃႈႁဵတ်းမႃး တေႃႇထိုင်ဝၢႆးဝၼ်းၼႆႉ ႁဝ်းတေလႆႈမႃးသႂ်ႇတူၺ်း ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူၼ်းႁဝ်းၶႃႈၼႆႉ ၼႂ်းၵမ်ႇၽႃႇလူင်လုၵ်ႈၼႆႉၼႃႇ ဢမ်ႇဝႃႈၸၢဝ်းၶိူဝ်းလႂ် ၸိူဝ်ႉၶိူဝ်းလႂ်ၼႃႇ ဢမ်ႇဝႃႈဝေႇၼေႇယ သတ်ႉတဝႃႇတင်းသဵင်ႈ ၶႂ်ႈလွင်ႈၽဵင်ႇပဵင်း ၶႂ်ႈလွင်ႈထၢင်ႇႁၢင်ႈ ပီႈၼွင်ႉၶႃႈၼႃႇ ၵူၼ်းႁဝ်းၶႃႈၵေႃႈ မီးမွၵ်ႇဢွၵ်းဢေႃ မီးပၢႆးဝူၼ်ႉ မိူၼ်ၼင်ႇ ၸၢဝ်းၶိူဝ်းတႆးႁဝ်းၶႃႈၵေႃႈမီး ၽဵင်းငႄႈ ၽဵင်းထုင်း သႃႇသၼႃႇ ၽႃႇသႃႇ လိၵ်ႈလၢႆး ထွၼ်မႅၼ်ႈသီႇယိူင်ႈ ပီႈၼွင်ႉၶႃႈ ႁဝ်းၶႃႈၵေႃႈ ပဵၼ်ၶိူဝ်းၵူၼ်းၼိုင်ႈ ယူႇၼႂ်းၵမ်ႇၽႃႇ ယူႇၼႂ်းမိူင်းတႆး သျၢၼ်းသတဵတ်ႉ ဢၼ် 62,500 လၵ်းမႆး ဢၼ်ဝႃႈၼၼ်ႉ ပီႈၼွင်ႉၵူၼ်းမိူင်းတႆးၶဝ်ၶႃႈတင်းသဵင်ႈၼေႃႈ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းၶႃႈပဵၼ်ၸၢဝ်းၶိူဝ်းတႆးၼႆႉ ႁဝ်းၶႃႈၵေႃႈ ၶႂ်ႈလွင်ႈၽဵင်ႇပဵင်းၵၼ် လႄႈလွင်ႈထၢင်ႇႁၢင်ႈ လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈတူဝ်တွၼ်း လွင်ႈႁဵတ်းသၢင်ႈ ၵူႈပၢႆးပၢႆးလၢႆး ၵူႈလွင်ႈလွင်ႈ ၸၢဝ်းၶိူဝ်းတႆးႁဝ်းၶႃႈၵေႃႈ ၶႂ်ႈလႆႈလွင်ႈၽဵင်ႇပဵင်းမိူၼ်ၵၼ်ၼႃႇ ပီႈၼွင်ႉၶႃႈၼႃႇ။ ၵူၺ်းၼႃႇ မိူဝ်ႈယၢမ်းဢၼ်ႁဝ်းၶႃႈယူႇၵႃႈတႂ်ႈ သိုၵ်းမိၼ်းဢွင်ႇလၢႆႇ သိုၵ်းမၢၼ်ႈ လူင်ပွင်ၸိုင်ႈမၢၼ်ႈမႃး ၶၢဝ်းတၢင်း 76 ပီၼႆႉ ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈ ၵမ်ႈၽႂ်ႇၼမ်ၼႆႉ လႆႈၶီတၢင်း သိုၵ်းတပ်ႉမတေႃႇၶဝ် တဵၵ်းတဵင် ဢဝ်ႁႅင်းသိုၵ်းတဵၵ်းတဵင်လႄႈသင် ဢဝ်ႁႅင်းငိုၼ်းတဵၵ်းတဵင်လႄႈသင် ဢဝ်ႁႅင်းပိင်ႇၺႃႇတဵၵ်းတဵင်လႄႈသင် ဢဝ်ၵူႈလၢႆးလၢႆး ပၢႆးၵူႈလွင်ႈလွင်ႈ တဵၵ်းတဵင်ၸၢဝ်းၶိူဝ်းတႆးႁဝ်းၶႃႈမႃး ၸဵမ်မိူဝ်ႈပၢၼ်ၵွၼ်ႇ တေႃႇထိုင်ႁၢၼ်ႉယၢမ်းလဵဝ်ၼႆႉၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ႁဝ်းၶႃႈလူဝ်ႇလႆႈဢဝ်မႃး ၵုၵ်းၵူၼ်ႉဝူၼ်ႉၶိုၼ်း မႃးၸႅၵ်ႇၽႄ သႂ်ႇတူၺ်းဝႃႈ ဢၼ်လႂ်လီ ဢၼ်လႂ်ဢမ်ႇလီ ဢၼ်လႂ်မႅၼ်ႈ ဢၼ်လႂ်ဢမ်ႇမႅၼ်ႈ ဢၼ်လႂ်ထုၵ်ႇ ဢၼ်လႂ်ဢမ်ႇထုၵ်ႇ ဢၼ်လႂ်သိုဝ်ႈၸႂ်ႈ ဢၼ်လႂ်ဢမ်ႇသိုဝ်ႈၸႂ်ႈၼႆ ၼေႃႈ ပီႈၼွင်ႉၶဝ်ၼေႃႈ။ ၵွပ်ႈပိူဝ်ႈၼၼ်ၼႆ ႁဝ်းၶႃႈပဵၼ်ၶိူဝ်းၵူၼ်းၼိုင်ႈ ႁဝ်းၶႃႈၵေႃႈလူဝ်ႇလႆႈလွင်ႈထၢင်ႇႁၢင်ႈ လွင်ႈၽဵင်ႇပဵင်း ဢမ်ႇၸႂ်ႈလႄႈဝႃႈမီး ၵူၼ်းမိူင်းမၢၼ်ႈၼႆႉ တပ်ႉမတေႃႇမၢၼ်ႈၶဝ်ၵူၺ်း ၶႂ်ႈလႆႈလွင်ႈၽဵင်ႇပဵင်း မိူၼ်ၼင်ႇမိူင်းပျီႇထွင်ႇၸု မျၢၼ်ႇမႃႇၼႆႉ ငၢၼ်းၼႆႉ တင်းမူတ်းတင်းသဵင်ႈ မိူင်းႁူမ်ႈတုမ် မၼ်းဝႃႈၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ တီႈတႄႉမၼ်းတႄႉ မိူင်းႁူမ်ႈတုမ် မၼ်းဝႃႈၼႆၼႃႇ ႁဝ်းၶႃႈၵူႈၸၢဝ်းၶိူဝ်း မႃးႁူမ်ႈၵၼ်သေ ဢဝ်လွတ်ႈလႅဝ်းၵွၼ်းၶေႃ တီႈဢင်းၵိတ်ႉ ဝၢႆးသေၵမ်ႇၽႃႇပွၵ်ႈသွင်ၼႆႉ ပိူၼ်ႈႁွင်ႉမိူင်းႁူမ်ႈတုမ်ၵၼ် ႁူမ်ႈၵၼ်လၢႆၸိူဝ်ႉလၢႆၶိူဝ်း မႃးႁူမ်ႈတုမ်ၵၼ်သေ ပူၵ်းပွင် ဝၢၼ်ႈမိူင်းႁႂ်ႈၶိုၼ်ႈယႂ်ႇ ဢမ်ႇလႆႈၸႅၵ်ႇ ဝႃႈ ၶၢင် မိူင်းၶၢင် မိူင်းၶျၢင်း မိူင်းယၢင်း မိူင်းတႆး မိူင်းမၢၼ်ႈၼႆႉ တေဢမ်ႇလႆႈၸႅၵ်ႇၽႄၸိူင်ႉၼင်ႇၼၼ်ၼႆ ပီႈၼွင်ႉႁႃႉ။ တီႈတႄႉ ပိူင်ပဵၼ်မၼ်းတႄႉ တႄႉပဵၼ်ဝႃႈ မိူင်းၸိုင်ႈတႆးၼႆ ပီႈၼွင်ႉၼေႃႈ။ တီႈတႄႉမၼ်းတႄႉ မိူင်းႁူမ်ႈတုမ်ၼၼ်ႉ တေလႆႈပဵၼ်ၸိူင်ႉၼၼ် တေလႆႈ ၶိူဝ်းၵူၼ်းၵေႃႈ တေလႆႈၽဵင်ႇပဵင်းၵၼ်၊ ၵူႈၸၢဝ်းၶိူဝ်းႁဝ်းၶႃႈၵေႃႈ တေလႆႈၽဵင်ႇပဵင်းၵၼ်၊ ဢမ်ႇဝႃႈမၢၼ်ႈ ၶၢင် ၶျၢင်း ယၢင်း တႆး ႁဝ်းၶႃႈ တေလႆႈႁူဝ်ဝႃႈ ၽဵင်ႇပဵင်းၵၼ်ၼႆ။ ဝၼ်းၼႃႈ ၸွမ်းၼင်ႇလွၵ်းလၢႆး ထရိတ်ႉသတီႇ ဢၼ်ပဵၼ် လွင်ႈၶပ်းၸႅၼ်ႇမၼ်းၼၼ်ႉတႄႉၼႆႉ မၼ်းမၢၼ်ႇမႅၼ်ႈယူႇၵူၺ်းၼႃႇ။ လၢႆးႁဵတ်းလၢႆးသၢင်ႈ ဢၼ်မိၼ်းဢွင်ႇလၢႆႇလႄႈ တပ်ႉမတေႃႇသိုၵ်းမၢၼ်ႈၶဝ် မႃးႁဵတ်းၼိူဝ်ၸၢဝ်းၶိူဝ်းတႆးႁဝ်းၶႃႈၼႆႉ မၼ်းဢမ်ႇမၢၼ်ႇမႅၼ်ႈ မၼ်းဢမ်ႇၸိုၼ်ႈၸႂ်ၼႃႇ။ ႁဵတ်းၼိူဝ်တႆးႁဝ်း ႁဵတ်းၼိူဝ်ၶၢင် ႁဵတ်းၼိူဝ်ၵူဝ်းၵၢင်ႉ ႁဵတ်းၼိူဝ်ၶၢင် ၶျၢင်း ယၢင်း တႆးႁဝ်းၶႃႈ ၼႂ်းပႅတ်ႇၸၢဝ်းၶိူဝ်းဢၼ်ယႂ်ႇၼႆႉၼႆႉ မၢၼ်ႈၼႆႉသမ်ႉ ၶဝ်သမ်ႉ ဢဝ်တူဝ်ၶဝ်ယုၵ်ႉၶိုၼ်ႈသုင်ႁေလႄႈ ယူႇၼိူဝ်ႁူဝ်ႁဝ်းၶႃႈ ၵူႈၸၢဝ်းၶိူဝ်းၵႂႃႇၼႆႉ ႁဵတ်းၵႃႈတၼ်းလုၵ်ႉဢဝ်တီႈၼၼ်ႈမႃးလႄႈၼႆႉ မၼ်းႁဵတ်းႁႂ်ႈမၼ်းဢမ်ႇမီးလွင်ႈၽဵင်ႇပဵင်းၵၼ် ပီႈၼွင်ႉၼႃႇ။ မၢၼ်ႈၶဝ်သမ်ႉ ၶဝ်ယုၵ်ႉတူဝ်ၶဝ်ပဵၼ်ယႂ်ႇ ယႂ်ႇသေတႆးႁဝ်းၶႃႈ ယႂ်ႇသေၶၢင် ယႂ်ႇသေၶျၢင်း ယႂ်ႇသေယၢင်း ယႂ်ႇသေမွၼ်း ယႂ်ႇသေၶႅင်ႇ ၸိူဝ်းၼႆႉၵႂႃႇၼႆႉ ၶဝ်ဢဝ်တူဝ်ၶဝ်ယႂ်ႇၵႂႃႇ ႁဵတ်းၼႆလႄႈ ၶဝ်မႃးဢုပ်ႉပိူင်ႇ မၼ်းပွင်ႇဝႃႈ ဢူမ်ဢိုၼ်ႇၼၼ်ႉၼႃႇ ပီႈၼွင်ႉၼေႃႈ၊ မၼ်းပွင်ႇဝႃႈ ဢူမ်ဢိုၼ်ႇ လႄႈ ၶုပ်ႉသိမ်းဢႃႇၼႃႇၸိုင်ႈမိူင်း ၶုပ်ႉသိမ်းဢႃႇၼႃႇၸိုင်ႈမိူင်းယၢင်း ၶုပ်ႉသိမ်းဢႃႇၼႃႇၸိုင်ႈမိူင်းတႆး ၶုပ်ႉသိမ်းဢႃႇၼႃႇၸိုင်ႈမိူင်းၶၢင် ၸိုင်ႈမိူင်းရၶႅင်ႇ ၸိူဝ်းၼႆႉၼႃႇ မၼ်းၶုပ်ႉသိမ်းပႅတ်ႈမူတ်းဢႃႈ ပီႈၼွင်ႉ။ ၵူၺ်းၸိူင်ႉၼၼ် မၼ်းၶုပ်ႉသိမ်းပႅတ်ႈမူတ်း ပဵၼ်ၼၼ်ၸိုင်ၼႆ မၼ်းၵေႃႈဢဝ်လွင်ႈတဵၵ်းတဵင်မႃး တဵၵ်းတဵင်ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်း ပၢၼ်သိုပ်ႇပၢၼ် ပီသိုပ်ႇပီ ဝၼ်းသိုပ်ႇဝၼ်း မႃးတေႃႇႁၼ်ယၢမ်းလဵဝ်ၼႆႉၼႆႉ မီးၼွင်ႉလၢႆၶဝ်လႄႈ တပ်ႉမတေႃႇမၢၼ်ႈၵေႃႈၼႆႉ ၵွပ်ႈပိူဝ်ႈၼၼ် ႁဵတ်းႁႂ်ႈႁဝ်းၶႃႈ ပီႈၼွင်ႉၵူၼ်းမိူင်းတႆးလႄႈ ပီႈၼွင်ႉၸၢဝ်းၶိူဝ်းတင်းသဵင်ႈၼႆႉ ဢမ်ႇမီးလွင်ႈပဵင်းပဵင်း ဢမ်ႇလႆႈလွင်ႈပဵင်းပဵင်း ပီႈၼွင်ႉဢေႃႈ။ ပေႃးဝႃႈ ပေႃးတေထိုင်ၼႂ်းလွင်ႈတၢင်း လွင်ႈဢၼ်မိူင်းႁူမ်ႈတုမ်ၼၼ်ႉၼၼ်ႉတႄႉ တေလႆႈမီးလွင်ႈပဵင်းပဵင်း မၢၼ်ႈၵေႃႈလႆႈပဵင်းတႆး တႆးလႆႈပဵင်းမၢၼ်ႈ ယၢင်းၵေႃႈလႆႈပဵင်းမၢၼ်ႈ မၢၼ်ႈၵေႃႈလႆႈပဵင်းတႆးၼႆလႄႈ ႁဝ်းၶႃႈတေလႆႈ ဢုပ်ႉပိူင်ႇၽွင်းငမ်းမိူင်းႁူမ်ႈတုမ်ၵႂႃႇၼင်ႇႁိုဝ် ၵူၼ်းၼႂ်းၸၢဝ်းၶိူဝ်းတင်းသဵင်ႈ မႃးၶၢင်ၶျၢင်းယၢင်းတႆးမၢၼ်ႈ ဢီႇၵေႃႈလီ သွင်မိုဝ်းသုမ်းယဝ်ႉ တင်းမူတ်းတင်းသဵင်ႈ သမ်ႉပေႃးလႆႈၶိုၼ်ႈယႂ်ႇမႂ်ႇသုင် သမ်ႉပေႃးလႆႈႁိူဝ်းပိူင်ႇဝႃႈ တၢင်းၼႃႈမိူင်းၼိုင်ႈလုၵ်ႈ မိူင်းႁူမ်ႈတုမ်မၼ်းၼၼ်ႉ ပေႃႇလသီႇမၼ်းၼႆႉ ပဵၼ်ၸိူင်ႉၼၼ်။ ၵူၺ်းၼႃႇ ဝႃႈမႃးၶပ်ႉၸႅၼ်ႇဢဝ်ၼႆ မိတ်ႈမၢၼ်ႈၶဝ်သမ်ႉႁဵတ်းၸိူင်ႉၼၼ် မၢၼ်ႈသမ်ႉမႃးဢူမ်ဢိုၼ်ႁဝ်းၵႂႃႇပႅတ်ႈၼၼ်ႉၼႃႇ ပီႈၼွင်ႉၼႃႇ။ မၢၼ်ႈမႃးဢူမ်ဢိုၼ်ႁဝ်းၵႂႃႇပႅတ်ႈၼၼ်ႉၼႃႇ မႃးဢူမ်ဢိုၼ်ပႅတ်ႈၸိူင်ႉလႂ်ၼႆ မႃးႁုပ်ႈသိမ်းပႅတ်ႈၸဝ်ႈၾႃႉႁဝ်း ဢဝ်ၸဝ်ႈၾႃႉႁဝ်းၶႃႈတၢႆသေ ဢဝ်ၸဝ်ႈၽူႈမီးၼမ်ႉၵတ်ႉပိင်ႇၺႃႇႁဝ်းၶႃႈတၢႆ ၽူႈဢမ်ႇတၢႆၵေႃႈ ၵႃႈလႆႈပၢႆႈၵႂႃႇယူႇၼွၵ်ႈဝၢၼ်ႈၼွၵ်ႈမိူင်း ၵႂႃႇၵူႈတီႈသီႇလႅၼ် ႁုပ်ႈသိမ်းပႅတ်ႈပၢႆးပိင်ႇၺႃႇ ႁုပ်ႈသိမ်းပႅတ်ႈၵူႈၸၢႆးၵူႈလွင်ႈႁေလႄႈ ႁုပ်ႈသိမ်းပႅတ်ႈ ဢၼ်ၵိုၵ်းပိုၼ်းၵိုၵ်းၶိူဝ်းႁဝ်းၶႃႈမႃးၸိူင်ႉၼႆ မၢၼ်ႈမီးၼွင်ႉလၢႆၶဝ်ႁဵတ်းပႅတ်ႈၵူႈသင်ၵူႈပိူင်ၼႃႇ ပီႈၼွင်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ် ႁဵတ်းႁႂ်ႈမၼ်းမီးလွင်ႈသဵင်ႈပဵင်းၼႆ ႁဝ်းၵေႃႈၶႃႈလၢတ်ႈမႃးပိုၼ်းလင်မၼ်း ပိုၼ်းလင်မႃး ထိုင်မိူဝ်ႈလႂ် ႁဝ်းၶႃႈဢမ်ႇလႆႈလွင်ႈၽဵင်ႇပဵင်းၵၼ်။ မႃးထိုင်ယၢမ်းမိူဝ်ႈလဵဝ်ၼႆႉ ပီ 2023 ၼႆႉၵေႃႈ မိူၼ်ၵၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ႁဝ်းၶႃႈမႃးတူၺ်းလွင်ႈၽဵင်ႇပဵင်းၵၼ်ၼႂ်းၸၢဝ်းၶိူဝ်းတႆးႁဝ်းၵေႃႈ ဢမ်ႇပႆႇၽဵင်ႇပဵင်းၵၼ်လႆႈၼႃႇ ပီႈၼွင်ႉၼႃႇ၊ ဢမ်ႇပႆႇမီးလွင်ႈၽဵင်ႇပဵင်းၵၼ်ၼႃႇ ပီႈၼွင်ႉၶႃႈ။ ဢမ်ႇဝႃႈပီႈၼွင်ႉပွတ်းႁွင်ႇပွတ်းၸၢၼ်း ပွတ်းတႂ်ႈပွတ်းၼိူဝ်ႁဝ်းၶႃႈ ဢမ်ႇပႆႇမီးလွင်ႈၽဵင်ႇပဵင်းၵၼ် ၵွပ်ႈပိူဝ်ႈၼႆ မၼ်းယင်းမီးသိုၵ်းၸၢဝ်းၶိူဝ်းတဝ် ဢူၼ်ဢၢၼ်မေႃးမေး သုၵ်ႉယုင်ႈဢူၼ်ၵဝ်းယူႇၼႂ်းၸၢဝ်းၶိူဝ်းတႆးႁဝ်းၶႃႈ ၼႂ်းဝၢၼ်ႈတႆးႁဝ်း ၼႂ်းဢိူင်ႇႁဝ်း ၼႂ်းယွင်ႈႁဝ်းၶႃႈလူး။ ႁဵတ်းႁႂ်ႈလွင်ႈၽဵင်ႇပဵင်းဢမ်ႇမီးလႆႈ ႁဵတ်းႁႂ်ႈလွင်ႈထၢင်ႇႁၢင်ႈဢမ်ႇၵိူတ်ႇၶိုၼ်ႈလႆႈ ဢမ်ႇပေႃႇပွၵ်ႈပဵၼ်မႃးလႆႈ ၼွင်ႉပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးၸိူင်ႉၼၼ် ဢမ်ႇပေႃႇပွၵ်ႈၶိုၼ်ႈမႃးလႆႈ မၼ်းၵေႃႈမီးတႄႉလွင်ႈတဵၵ်းတဵင်ၼၼ်ႉၼႃႇ ပီႈၼွင်ႉၶႃႈ။ ပေႃးလွင်ႈထၢင်ႇႁၢင်ႈဢမ်ႇၶိုၼ်ႈမႃး ဢမ်ႇပေႃးသဵင်ႈမီးမႃးၼႆၵေႃႈ လွင်ႈတဵၵ်းတဵင်ၵေႃႈၶိုၼ်ႈမႃး မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈလဵဝ်ၼႆႉ ပီႈၼွင်ႉပွတ်းႁွင်ႇႁဝ်း လႆႈၶၢမ်ႇတၢမ်ႇ လွင်ႈဢၼ်သိုၵ်းၸၢဝ်းၶိူဝ်း ဝၢင်းၸုမ်း ႁဝ်းၶႃႈ သိုၵ်းတႆးႁဝ်းၶႃႈ လႆႈသင်ႇဝၢင်းၸုမ်း လႆႈၶီႇၼဵၵ်းတဵၵ်းတဵင်ၼၼ်ႉ လႄႈ ပိူၼ်ႈႁွင်ႉဝႃႈ ဢမ်ႇလႆႈလွင်ႈထၢင်ႇႁၢင်ႈ ပီႈၼွင်ႉၼႃႇ။ တေႁဵတ်းၵေႃႈဢမ်ႇၸၢင်ႈ တေယၢင်ႈၵႂႃႇ ပႆၵႂႃႇတၢင်းလႂ်ၵေႃႈဢမ်ႇၸၢင်ႈ ပီႈၼွင်ႉၶႃႈ။ ပဵၼ်ၸိူင်ႉၼႆ ပိူၼ်ႈႁွင်ႉလွင်ႈတဵၵ်းတဵင် ပီႈၼွင်ႉၼႃႇ။ တဵၵ်းတဵင်လွင်ႈၵႂႃႇ လွင်ႈပႆ လွင်ႈဢႆ လွင်ႈလၢတ်ႈ လွင်ႈႁဵတ်း လွင်ႈသၢင်ႈ လွင်ႈၵိၼ် လွင်ႈယမ်ႉ လွင်ႈၼွၼ်း ၸိူင်ႉၼႆ ပိူၼ်ႈႁွင်ႉလွင်ႈတဵၵ်းတဵင် ပီႈၼွင်ႉၼႃႇ။ ၶိင်ႇလႂ်မႃးတေဢမ်ႇလႆႈၼွၼ်း ၶိင်ႇလႂ်မႃးတေဢမ်ႇလႆႈၵႂႃႇတၢင်းလႂ် ၼၼ်ႉပိူၼ်ႈႁွင်ႉလွင်ႈတဵၵ်းတဵင် ပီႈၼွင်ႉၼႃႇ။ ပေႃးႁဝ်းမႃးတူၺ်းၸိူင်ႉၼႆၼႆ ထၢမ်ဝႃႈမၼ်းလမ်ႇလွင်ႈႁႃႉၼႆ မၼ်းလမ်ႇလွင်ႈၶႃႈ ပီႈၼွင်ႉ လွင်ႈတဵၵ်းတဵင်။ ၶိူဝ်းၵူႈၸၢဝ်းၶိူဝ်းၼႆႉ တေဢမ်ႇလႆႈ ၵူၼ်းၵူႈၵူၼ်းၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈၸင်ႇတတ်းမၢတ်ႈဝႃႈ တေဢမ်ႇလႆႈမီးလွင်ႈၶီႇၼဵၵ်းတဵၵ်းတဵင်ၵၼ်ၼႆ ဢၼ်ပိူၼ်ႈႁွင်ႉ women rights สิทธิมนุษยชน ၼႆ မိူင်းထႆးပိူၼ်ႈႁွင်ႉ ဢမ်ႇဝႃႈၵူၼ်းဢႃႉၵူၼ်းဢိူၼ် ၵူၼ်းၶႃႁၵ်းမူးပုတ်းႁူၼူၵ်ႇ တႃမွတ်ႇ ၵူႈၸၢတ်ႈၸၢတ်ႈၵူႈလွင်ႈၼႆႉ တေလႆႈမီးလွင်ႈၽဵင်ႇပဵင်းၵၼ် ပီႈၼွင်ႉဝႃႈၼႃႇ။ တေလႆႈမီးလွင်ႈၽဵင်ႇပဵင်းၵၼ် ၼႂ်းလွင်ႈသုၼ်ႇလႆႈသုၼ်ႇပဵၼ်ၼၼ်ႉၼႃႇ ပီႈၼွင်ႉဝႃႈၼႃႇ။ ဢၼ်လွင်ႈႁႃႁဵတ်းဢဝ်ႁင်းၽႂ်မၼ်းၼၼ်ႉတႄႉ မၼ်းယူႇတီႈတူဝ်ၽႂ်ၸႂ်မၼ်း ပီႈၼွင်ႉဝႃႈၼႃႇ။ လွင်ႈႁဵတ်းလႆႈသၢင်ႈလႆႈ ႁႅင်းၼႃႇ ႁဝ်းၵူၼ်းမီးၵူၼ်းၽၢၼ် ႁဝ်းမၼ်းၽဵင်ႇပဵင်းၵၼ်လႆႈၼႃႇ။ ဢၼ်ၼၼ်ႉတႄႉ မၼ်းပဵၼ်လွင်ႈႁႃႁဵတ်းဢဝ်ႁင်းၽႂ်မၼ်း ႁႃႁဵတ်းဢဝ်သၢင်ႈဢဝ်ႁင်းၽႂ်မၼ်း ပီႈၼွင်ႉ။ ဢၼ်ဝႃႈလွင်ႈၽဵင်ႇပဵင်းၵၼ်လႆႈၼႆႉ ဢမ်ႇဝႃႈၵူၼ်းမီးၵူၼ်းၽၢၼ် ဢမ်ႇဝႃႈဝုၼ်ႇၸဝ်ႈၼၢႆးၶႃႈ ပူႇၵျွင်း ပူႇမိူင်း ပေႃးဝႃႈ တေလႆႈမီးလွင်ႈၽဵင်ႇပဵင်း ၸွမ်းပၵ်းပိူင်လၵ်းမိူင်း ဢုပတေႇၼၼ်ႉၼၼ်ႉၼႆႉ ပီႈၼွင်ႉၼႃႇ။ ၵဝ်တေဢမ်ႇလႆႈၶီႇမႂ်း မႂ်းတေဢမ်ႇလႆႈၶီႇၵဝ်၊ ၵဝ်တေဢမ်ႇလႆႈတဵၵ်းတဵင်မႂ်း မႂ်းတေဢမ်ႇလႆႈတဵၵ်းတဵင်ၵဝ်၊ ၵဝ်ၶိူဝ်းယႂ်ႇ တေဢမ်ႇလႆႈတဵၵ်းတဵင်ၶိူဝ်းလဵၵ်ႉ ၶိူဝ်းလဵၵ်ႉတေဢမ်ႇလႆႈတဵၵ်းတဵင်ၶိူဝ်းယႂ်ႇၼႆႉ။ ပေႃးႁဵတ်းၼႆၼႆ ဝၢၼ်ႈမိူင်းၵေႃႈ တေဢမ်ႇသုၵ်ႉသၵ်ႉ၊ ၶိူဝ်းႁဝ်းၼႂ်းၶိူဝ်း ၼႂ်းၸၢဝ်းၶိူဝ်းႁဝ်းၶႃႈၵေႃႈ တေဢမ်ႇသုၵ်ႉသၵ်ႉ တေဢမ်ႇသုၵ်ႉယုင်ႈ ဢူၼ်ႈမေႃးပၼ်ႇ ပီႈၼွင်ႉၼႃႇ။ သဵင်ၵွင်သဵင်ၵၢင်ၵေႃႈ တေဢမ်ႇမီးတႅၵ်ႇၼႆ။ ၵွပ်ႈပိူဝ်ႈၼႆ မိူဝ်ႈယၢမ်းလဵဝ်ၼႆႉ ပီႈၼွင်ႉႁဝ်းၶႃႈ ႁဵတ်းႁႂ်ႈလွင်ႈဢၼ်ၼႆႉ ၵိူတ်ႇၶိုၼ်ႈမႃးလႆႈ လႄႈ လွင်ႈၽဵင်ႇပဵင်းၼၼ်ႉ ၵိူတ်ႇၶိုၼ်ႈမႃးလႆႈလႄႈ မၼ်းမီးလွင်ႈတဵၵ်းတဵင်။ ပေႃးမီးလွင်ႈတဵၵ်းတဵင်ၼႆ ပီႈၼွင်ႉႁဝ်း တၢင်ႇတေဝႃႈ ႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်ၵေႃႈမီး ပီႈၼွင်ႉၼႃႇ။ ၵွပ်ႈပိူဝ်ႈၼၼ် ၼၼ်ႉၵေႃႈ ၶႃႈသၼႃႇပၼ် လႆႈမႃးတုၵ်းတၵ်ႉ ပီႈၼွင်ႉပီႈႁဝ်းၶႃႈဝႃႈ လွင်ႈတဵၵ်းတဵင်ၼၼ်ႉၼႆႉ ႁဝ်းၶႃႈပီႈၼွင်ႉၸၢဝ်းၶိူဝ်းတႆးၼႆႉ လႆႈတၢမ်မၼ်းမႃး ၶၢမ်ႇမႃးၶၢဝ်းတၢင်း 76 ပီၼႆႉ ႁဝ်းၶႃႈမႃးဝူၼ်ႉတူၺ်းလီလူး။ ႁဝ်းၶႃႈတေပၼ်ပိူၼ်ႈတဵၵ်းတဵင်ႁႂ်ႈလႆႈတိၵ်းတိၵ်းၶႃႈ။ ႁဝ်းတေပွႆႇၵႂႃႇၸွမ်းသၽႃႇဝမၼ်း ၸိူင်ႉၼႆၶႃႈ ၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈလႄႈ ၼွၵ်ႈတႅၼ်းၶိူဝ်းႁဝ်းၶႃႈ လီဝူၼ်ႉသွၼ်တူၺ်း သေလႄႈ ၶိုင်ပွင်သၢင်ႈၵႂႃႇၼႃႇ လွင်ႈတဵၵ်းတဵင်ဢၼ်ၼၼ်ႉ။ လွင်ႈတဵၵ်းတဵင်ၼႆႉ ၵူၼ်းတဵၵ်းတဵင်ၵူၼ်းၼႆႉ ပေႃးၵူၼ်းမႃးၵႄႈၶႆၵႄႈလိတ်ႈႁဝ်းၶႃႈၼၼ်ႉ မၼ်းၵႄႈလိတ်ႈလႆႈၶႃႈ ပီႈၼွင်ႉႁဝ်းၶႃႈၼႃႇ။ တႆးႁဝ်းၶႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸၢဝ်းၶိူဝ်းတႆးႁဝ်းၶႃႈ ၶိုၼ်းတေလႆႈၵႄႈလိတ်ႈပၼ်ႁႃၼႆႉၶိုၼ်းၶႃႈ ပီႈၼွင်ႉၶႃႈၼႃႇ။ ႁဝ်းၶႃႈပႂ်ႉထႃႈၶႄႇမႃးၵႄႈလိတ်ႈပၼ်ႁဝ်း ပိူၼ်ႈမႃးဢုပ်ႇဢိုၼ်ႁဝ်း မိူၼ်ၼင်ႇႁဝ်းဝႃႈ မၼ်းမႃးၵႄႈလိတ်ႈႁဝ်း ဢမ်ႇၸႂ်ႈလူး မၼ်းဢုပ်ႇဢိုၼ်ႁဝ်းလူး မိူၼ်ၼင်ႇ ပၼ်ႁႃပျႃႉသၼႃႇမိူဝ်ႈလဵဝ် ပေႃးဝႃႈႁဝ်းဝႃႈၸွမ်းလၵ်းၵၢၼ်ပၵ်းပိူင် ပိူၼ်ႈလႆႈဝႃႈ လူင်ပွင်ၸိုင်ႈၼႆႉ တေလႆႈၵႅတ်ႇၶႄၽေးၶဵၼ်ပၼ်ၵူၼ်းမိူင်းၼၼ်ႉ ၸိူင်ႉၼႆ ပီႈၼွင်ႉၶႃႈ။ မၢၼ်ႈၼႆႉ တပ်ႉမတေႃႇမၢၼ်ႈၼႆႉ မၼ်းပဵၼ်တပ်ႉသိုၵ်း မၼ်းပဵၼ်တပ်ႉသိုၵ်း ၵႅတ်ႇၶႄၵူၼ်းမိူင်းၼၼ်ႉ ၸႂ်ႈႁႃႉ ပီႈၼွင်ႉ။ ပေႃးတၢမ်းလၵ်းၵၢၼ်မၼ်းၼႃႇ တၢမ်းလၵ်းၵၢၼ် ဢမ်ႇဝႃႈၶၢင် ၶျၢင်း ယၢင်း တႆး မွၼ်း ဢီႇၵေႃႇလီႇ သေႃးမူးသိူဝ်း ဢၼ်ယူႇၼႂ်းၽႅၼ်ႇလိၼ်မိူင်း ပီႈၼွင်ႉၸုမ်းမၢၼ်ႈငၢၼ်းၼႆႉ ၶဝ်လႆႈတဵမ်လႆႈတဵၵ်းတဵင်ၽႂ်ၼႆ ဢမ်ႇဝႃႈတူဝ်လဵၵ်ႉပႄႉၵိၼ်တူဝ်ယႂ်ႇ တူဝ်ယႂ်ႇပႄႉၵိၼ်တူဝ်လဵၵ်ႉ ဢမ်ႇဝႃႈတႆးပႄႉၵိၼ်ၶၢင် ၶၢင်ပႄႉၵိၼ်တႆးၼႆ တေဢမ်ႇလႆႈမီး။ ဢသူဝ်းယႃႉမၼ်းတေလႆႈၵုမ်းထိင်းဝႆႉၸိူင်ႉၼၼ် ပဵၼ်ဝႃႈ တေဢမ်ႇပၼ်လႆႈ ၶိူဝ်းၼိုင်ႈလႆႈပႄႉၵိၼ်ၶိူဝ်းၼိုင်ႈ ၶိူဝ်းၼိုင်ႈလႆႈၵႂႃႇၶႅမ်တၢႆၶိူဝ်းၼိုင်ႈ တေဢမ်ႇလႆႈမီးၼႆ။ တီႈတႄႉတႄႉ ဢသူဝ်းယႃႉဢၼ်ပဵၼ်မၢၼ်ႈၼၼ်ႉ ၶဝ်လူဝ်ႇလႆႈတူၺ်းပၼ် လုမ်းလႃးပၼ်ၸိူင်ႉၼၼ် ပီႈၼွင်ႉၶႃႈ။ ၵမ်းၼႆႉ ယႃႇတေဝႃႈၶဝ်လုမ်းလႃး ၶဝ်ၼိုင်ႈၶႅၼ်းႁႃလွၵ်းလၢႆး တႃႇတေႁႂ်ႈႁဝ်းၶႃႈၸၢဝ်းၶိူဝ်းပႄႉၵိၼ်ၵၼ် မၼ်းၶႂ်ႈႁဵတ်းပၼ်ႁႃမၼ်းဝႃႈ ပျႃႉသၼႃႇလူမျိုး ၶႂ်ႈႁႂ်ႈႁဝ်းၶႃႈတႆးတေႃႇတႆးၽိတ်းၵၼ် ၶႂ်ႈႁႂ်ႈႁဝ်းၶႃႈတႆးတေႃႇၸၢဝ်းၶိူဝ်းၽိတ်းၵၼ် ႁၢမ်ႈႁၼ်ငဝ်ႈႁႅပ်ႇမၼ်းတၢႆဝႆႉ တီႈၵွပ်ႈပိူဝ်ႈၼႆ မၼ်းလႆႈၼမ်ႉပွၼ်း ၼမ်ႉတွၼ်းၽွၼ်းလီမၼ်းလႄႈ မၼ်းႁဵတ်းႁႂ်ႈၶိူဝ်းၼိုင်ႈ ၶိူဝ်းၼိုင်ႈလႆႈၶႃႈ ၶိူဝ်းၼိုင်ႈႁႅမ်တၢႆၶိူဝ်းၼိုင်ႈၼႆ ႁဵတ်းႁႂ်ႈၶိူဝ်းၵူၼ်းၼၼ်ႉ မွႆးၵႂႃႇ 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 ယူႇဢမ်ႇလႆႈၵေႃႈ ပၢႆႈ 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 ပၢႆႈၵႂႃႇၼႆ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ပဵၼ်ဢၼ်မိၼ်းဢွင်ႇလၢႆႇလႄႈ သိုၵ်းတပ်ႉမတေႃႇမၢၼ်ႈၶဝ် ႁဵတ်းမႃး ပၢၼ်သိုပ်ႇပၢၼ် ၶၢဝ်းသိုပ်ႇၶၢဝ်း တေႃႇႁၼ်ယၢမ်းလဵဝ်ၼႆႉ ပီႈၼွင်ႉႁဝ်းၶႃႈ တေလႆႈပွင်ႇၸႂ်ၵၼ်ၼၼ်ႉ ၵွပ်ႈပိူဝ်ႈဝႃႈ ၶဝ်ဢမ်ႇလႆႈလူလွမ်ပႂ်ႉတူၺ်းပၼ်ၵူၼ်းမိူင်းၼႃႇ ပီႈၼွင်ႉ။ မီးယႄးၵေႃႈၵႂႃႇယဝ်ႉ မီးတပ်ႉမတေႃႇမၢၼ်ႈၵေႃႈၵႂႃႇယဝ်ႉ မိူၼ်ၼင်ႇ သီႇပေႃႉ လႃႈသဵဝ်ႈ ၵျွၵ်ႉမႄး မူႇၸေႊ ၼမ်ႉၶမ်း တီႈၼႆႈ ၶဝ်ၵႅတ်ႇၶႄလႆႈတီႈလႂ် ဢဝ်လူင်ၸုင်ယႄးပၼ်လႆႈတီႈလႂ် ပီႈၼွင်ႉႁဝ်းၶႃႈ။ ပေႃးၵႂႃႇလၢတ်ႈႁဝ်း 3-4 ၸူဝ်ႈမူင်းၸင်ႇမႃး ပီႈၼွင်ႉၶဝ်ၼႃႇ ပေႃးၵႂႃႇတၢင်ႇၶဝ် တိူင်ႇၶဝ် ပီႈၼွင်ႉၶႃႈ။ ဢၼ်ၼႆႉ မၼ်းပဵၼ်ၸိူင်ႉႁိုဝ်လႃႇၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တင်းသဵင်ႈၵဝ်ၶႃႈ ၸင်ႇလၢတ်ႈဝႃႈ မၢၼ်ႈမိၼ်းဢွင်ႇလၢႆႇ တပ်ႉမတေႃႇမၢၼ်ႈၼႆႉ တင်းသိုၵ်းၸၢဝ်းၶိူဝ်း ဝၢင်းၸုမ်း ၶဝ်ၵေႃႈ သွတ်ႇၵွင်ႈမိုဝ်းၵၼ်သေ ၵေႃႉၼိုင်ႈယူႇၼႂ်းဝဵင်း ၵေႃႉၼိုင်ႈယူႇၼႂ်းထိူၼ်ႇၵူၺ်းၼႃႇ ပီႈၼွင်ႉၶႃႈ။ ပီႈၼွင်ႉၶႃႈၼႃႇ မၼ်းပဵၼ်ၸိူင်ႉၼၼ်ၵူၺ်းလူး ပီႈၼွင်ႉၶႃႈ။ ၶဝ်ၵေႃႈတၢင်ႇမၢၼ်ႈ မၢၼ်ႈၵေႃႈမႃးႁဵတ်းပၼ် ပီႈၼွင်ႉၶႃႈ။ တၢင်ႇမၢၼ်ႈၼႃႇ ၸုမ်းၼၼ်ႉၸုမ်းၼႆႉ မႃးၵဵပ်းၶွၼ်ႇ မႃးယွၼ်းၵိၼ် ၼႂ်းဢိူင်ႇၼႂ်းဝၢၼ်ႈ ၼႂ်းမိူင်းၼႂ်းယွင်းႁဝ်း ႁဝ်းၵေႃႈဢမ်ႇလႆႈ ၵႃးႁဝ်းၵေႃႈဢမ်ႇလႆႈ ၵႃးႁဝ်းၵေႃႈဢမ်ႇလႆႈ မၼ်းပိၵ်ႉတႃႈၸွမ်းတႃႈၸွမ်းတၢင်း ၵဵပ်းၶွၼ်ႇႁႅင်းၼႃႇၼႃႇ ဢူဝ်ႈ ၵႂႃႇၵေႃႈပႆ ၸၢင်ႈႁိုဝ်ၼႆ ၵေႃႈတၢင်ႇမၢၼ်ႈ မၢၼ်ႈၵေႃႈ မၼ်းဢမ်ႇဢဝ်လူင်ၸုင်ယႄးပၼ်လႆႈ ပီႈၼွင်ႉႁဝ်းၼႃႇ မၼ်းဢမ်ႇဢဝ်ပၼ် ၵွပ်ႈပိူဝ်ႈသင်ၼႆ မၼ်းၶႂ်ႈၵူၼ်းမိူင်းႁဝ်းၶႃႈၽၢၼ်လူး ပီႈၼွင်ႉၶႃႈ မၼ်းၶႂ်ႈၵူၼ်းမိူင်းႁဝ်းၶႃႈ ၵွတ်ႇလႆႈၽၢၼ်လူး ပီႈၼွင်ႉၶႃႈ။ ပေႃးပဵၼ်မိူင်းမၢၼ်ႈ ၶိူဝ်းမၢၼ်ႈမႃးတႄႉ မၼ်းၵေႃႈတေလႆႈ လူလွမ်ပႂ်ႉပႃးမၼ်းၼႃႇ ပီႈၼွင်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႆ ၵဝ်ၶႃႈၸင်ႇမႃးလၢတ်ႈၼႄပီႈၼွင်ႉၼေႃႈ။ မိူၼ်ၼင်ႇမိူင်းထႆးၼႆႉ ပီႈၼွင်ႉႁဝ်းၶႃႈ ၵူၼ်းမိူင်းပိူၼ်ႈၶႂ်ႈၵႃႉ ၶႂ်ႈၵႃႉ ၶႂ်ႈၶၢႆသင်ၶၢႆ ပေႃးဢမ်ႇၽိတ်းပၵ်းပိူင်ဢုပတေႇ ဢသူဝ်းယႃႉပိူၼ်ႈဢဝ်ႁူမ်ႇလူင်သူႇယေးပၼ် ဢသူဝ်းယႃႉပိူၼ်ႈဢဝ်ႁူမ်ႇလူင်ပၼ် ဢမ်ႇပၼ်ၶိူဝ်း ၼိုင်ႈလႆႈပေႉၵိၼ်ၶိူဝ်းၼိုင်ႈ။ ပီႈၼွင်ႉႁဝ်း ဝူၼ်ႉလဵၼ်ႈလူး ႁဝ်းၶႃႈယူႇမႄႈႁွင်ႈသွၼ် ၼႂ်းၵဵင်းမႆႇၼႆႉ မီးလၢႆၸၢဝ်းၶိူဝ်း တဵမ်ဝၢၼ်ႈတဵမ်မိူင်းၵဵင်းမႆႇ မီးဢီႇၵေႃႇလီႇ သေႃးမူး သိူဝ်းမျဝ်ႉ ပဢူဝ်း ပတွင်ႇ ပတွင်ႇ ပတႃး ၵလႃး လႃးႁူႇ ဢီႈသင်ဢီႈသင် မီးတဵမ် ၽႂ်လႂ်ဢမ်ႇလႆႈပေႉၵိၼ်ၽႂ်လႂ် ပီႈၼွင်ႉ ဝူၼ်ႉလဵၼ်ႈလူး။ ၵွပ်ႈပိူဝ်ႈသင် ပိူၼ်ႈဢဝ်လၵ်းမိူင်းပဵၼ်တီႈတင်ႈ လၵ်းမိူင်းပဵၼ်ယႂ်ႇ ႁႂ်ႈလႆႈ ႁႂ်ႈၵူၼ်းမိူင်းႁဝ်းၶႃႈ ပႆၵႂႃႇၸွမ်းသဵၼ်ႈတၢင်းၼၼ်ႉလႄႈ ႁဵတ်းႁႂ်ႈသိုၵ်းမိူင်းပိူၼ်ႈလႄႈ ယႄးမိူင်းပိူၼ်ႈၼေႃႈ ၵုမ်းထိင်းပႃးပၼ် ၼင်ႇႁိုဝ်ၵူၼ်းမိူင်းပေႃးတေဢမ်ႇၽိတ်းၵၼ် ၼင်ႇႁိုဝ်ၵူၼ်းမိူင်းပေႃးတေဢမ်ႇမေႃးၵၼ်ၼႆ ပိူၼ်ႈႁဵတ်းၼၼ်ၼေႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ၵူၼ်းမိူင်းပေႃးတေယူႇၵျေႃႇ ၵူၼ်းမိူင်းပေႃးတေၵႃႉၶၢႆဢွင်ႇမၢၼ် ၵူၼ်းမိူင်းသမ်ႉပေႃးတေလႆႈသၵ်ႉသႃႇလူမ်ၸႂ်ၼႆ ၶဝ် သိုၵ်းၶဝ်ၵေႃႈ ပိူၼ်ႈဝႃႈ တေႃႇၸေႃႇတေႃႇႁိုဝ် ထၢၼ်ႇၽၢၼ်ႇႁိုဝ် ပိူၼ်ႈၵႂႃႇလွမ်ႉႁူဝ်ႉပၼ် ပိူၼ်ႈယူႇတၢင်းၼွၵ်ႈ ယူႇတၢင်းၼွၵ်ႈၵူၼ်းမိူင်း ႁႂ်ႈၵူၼ်းမိူင်းၵိၼ်ၵျေႃႇၵိၼ်မူၼ်ႈ ႁႂ်ႈၵူၼ်းမိူင်းၵႃႉၵႃႉၶၢႆၶၢႆ သိုၵ်းၶဝ်ၵေႃႈ ဢဝ်ၶူမ်ႇလူမ်ႈပၼ် ႁႂ်ႈဢဝ်လွမ်ႉႁူဝ်ႉပၼ်ၶိူဝ်းပိူၼ်ႈၼၼ်ႉၼႃႇ ပီႈၼွင်ႉ။ တီႈတႄႉ ဢသူဝ်းယႃႉမၢၼ်ႈၵေႃႈ တေလႆႈႁဵတ်းၸိူင်ႉၼၼ် ပီႈၼွင်ႉ တီႈတႄႉတႄႉ ပီႈၼွင်ႉၼႃႇ သိုၵ်းၸုမ်းလႂ်မႃးၶီႇၼဵၵ်းတဵၵ်းတဵင်ၵူၼ်းမိူင်း မၼ်းတေလႆႈၵႂႃႇၸတ်းၵၢၼ်မၼ်း ၸတ်းၵၢၼ်မၼ်းထၼ်းထီး ပီႈၼွင်ႉ တီႈတႄႉၼႃႇ တေလႆႈႁဵတ်းၼၼ်ၼႃႇ။ ၵွပ်ႈပိူဝ်ႈဝႃႈၼႆ မၼ်းမိူၼ်ၼင်ႇသိုဝ်ႉၵႃးမိူင်းမၢၼ်ႈၵေႃႈ လႆႈသၢင်ႈၶွၼ်ႇမိူၼ်ၵၼ် ၸိူင်ႉၼႆ ပီႈၼွင်ႉၶႃႈ။ သၢင်ႈၶွၼ်ႇမိူင်းထႆး သေၽႃးသီၼႃႇ ၵႃႉၶၢႆၵေႃႈ လႆႈသၢင်ႈၶွၼ်ႇၼႃႇ။ ၶွၼ်ႇၸိူဝ်းၼၼ်ႉ ဢၼ်တီႈမၼ်းၵဵပ်းၵႂႃႇၼၼ်ႉၼႃႇ မၼ်းၵႂႃႇပၼ် ၵႂႃႇၸၢႆႇငိုၼ်းလိူၼ် တပ်ႉမတေႃႇသိုၵ်းမၢၼ်ႈမၼ်းလူး ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ သိုၵ်းမၢၼ်ႈၼၼ်ႉၼႃႇ တေလႆႈပႂ်ႉပႃးထိင်းၸွမ်းမၼ်း ၸွမ်းသဵၼ်ႈတၢင်းသၢႆၵၢင်ၼင်ႇႁိုဝ် သဵၼ်ႈတၢင်းသၢႆတၢင်းၼင်ႇႁိုဝ် ပေႃးတေၵႃႉငၢႆႈငၢႆႈ ၵႂႃႇငၢႆႈငၢႆႈ ၵႂႃႇဝႆးမႃးဝႆး သူင်ႇၶွင်ငၢႆႈ သူင်ႇသိၼ်ၶႃႉငၢႆႈ သူင်ႇၵႃႉပုၼ်ႇငၢႆႈ သူင်ႇပုၼ်ႇၶၢႆငၢႆႈၼႆ ထိုင်ဝႆးၵႂႃႇဝႆး ထိုင်တီႈဝႆးလႆႈၼႆ မၼ်းၼၼ်ႉမီးၼႃႈတီႈၶွင်သိုၵ်း မီးၼႃႈတီႈၶွင်သိုၵ်းဢသူဝ်းယႃႉ တေလႆႈတူၺ်းပၼ်ၵူၼ်းမိူင်းတီႈတႄႉၼႆ ၼၼ်ႉၼႃႇ ပီႈၼွင်ႉၶႃႈၼႃႇ။ ၼၼ်ႉပဵၼ်ၼႃႈတီႈၶွင်ဢသူဝ်းယႃႉ ၵွပ်ႈပိူဝ်ႈၶဝ် မီးၼႃႈတီႈတဵမ်တီႈ ပီႈၼွင်ႉၶႃႈ ၸိူင်ႉၼႆ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁဝ်းၶႃႈယူႇၸွမ်းဢသူဝ်းယႃႉမိူင်းမၢၼ်ႈမႃး ၶၢဝ်းတၢင်း 40 ပီ ႁဝ်းၶႃႈဢမ်ႇလႆႈ ႁဝ်းၶႃႈဢမ်ႇလႆႈလွင်ႈ ပိူၼ်ႈႁွင်ႉဝႃႈ ၵႂၢမ်းထႆးဝႃႈ อำนวยความสะดวก ၼႆႉ ဢမ်ႇမီး ပီႈၼွင်ႉၶႃႈၼႃႇ ဢမ်ႇမီးၶႃႈလူး ပီႈၼွင်ႉၶႃႈ ဢမ်ႇမီးၶႃႈ။ ဢၼ်ၼႆႉ ပွတ်းမိူင်းယၢင်းၼႆႉ သင်မိူင်းတႆးႁဝ်းၶႃႈ ၸိူဝ်းၼႆႉၼႆႉ ဢမ်ႇမီးၶႃႈလူး ပီႈၼွင်ႉၶႃႈ။ ႁဝ်းၶႃႈၶိုၼ်းတူၺ်းတူဝ်ၽႂ်တူဝ်မၼ်းၵႂႃႇ ႁႂ်ႈၼၼ်ႉၵူၺ်းလူး ပီႈၼွင်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လွင်ႈတဵၵ်းတဵင်ႁဝ်းၶႃႈၼၼ်ႉ မၼ်းပဵၼ်မႃး ၶၢဝ်းယၢဝ်းၶၢဝ်းႁိုင်ယဝ်ႉၼႃႇ ပီႈၼွင်ႉၶႃႈ။ ပေႃးႁဝ်းၶႃႈဢမ်ႇတူၺ်းလီလီလႄႈ ႁဝ်းၶႃႈဢမ်ႇႁၼ်လွင်ႈတဵၵ်းတဵင်။ ပေႃးႁဝ်းၶႃႈတူၺ်းလီလီ ၸွမ်းလီလီလႄႈ ႁဝ်းၶႃႈပဵၼ်လွင်ႈတဵၵ်းတဵင်။ ပေႃးမီးလွင်ႈတဵၵ်းတဵင်ဢႃႈ မီးလွင်ႈဢူမ်ဢိုၼ်ၼၼ်ႉၼႃႇ။ ၶိုဝ်းလႃႇ တဵၵ်းတဵင်ဢႃႈ တဵၵ်းႁႂ်ႈၵူဝ် တေမၼ်းဢူမ်ဢိုၼ်ၼၼ်ႉၼႃႇ။ ႁႂ်ႈဢူမ်ဢိုၼ် ဢူမ်ဢိုၼ်ႁၢင်ႈလႃႇ ဢူမ်ဢိုၼ်ၸိူဝ်ႉ ဢူမ်ဢိုၼ်ၶိူဝ်း ဢူမ်ဢိုၼ်ၽႃႇသႃႇ ဢူမ်ဢိုၼ်ၽဵင်ႇငႄႈၽဵင်ႇထုင်းၼႃႇ ဢူမ်ဢိုၼ်ထွၼ်မျၢတ်ႈသီႇယိူင်ႈ ၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ၵမ်းလိုၼ်းသုတ်းမႃး ႁဝ်းၶႃႈၵေႃႈပဵၼ်ပိူၼ်ႈၵႂႃႇမူတ်းမူတ်းယဝ်ႉၼႆၼႃႇ ပီႈၼွင်ႉ။ ပေႃးမီးလွင်ႈတဵၵ်းတဵင်ၵေႃႈ မီးလွင်ႈဢူမ်ဢိုၼ်၊ ပေႃးမီးလွင်ႈဢူမ်ဢိုၼ်ၵေႃႈ ႁဝ်းၶႃႈမီးလွင်ႈဝွတ်ႈႁၢႆၵႂႃႇ။ ႁဝ်းၶႃႈ ၸၢဝ်းၶိူဝ်းတႆးၼႆႉ သင်ယၢင်းၼႆႉ သင်ၶၢင်ၼႆႉ ဝွတ်ႈႁၢႆၵႂႃႇ ပီႈၼွင်ႉၼႃႇ။ ၵမ်းၼၼ်ႉမႃး မၼ်းမီးတႄႉပိုၼ်းမၼ်းၵူၺ်း ပိုၼ်းၵူႈပွၵ်ႈ ၼၼ်ႉၼႃႇ ပိုၼ်းတႆးယၢမ်ႈယူႇၵႃႈၼၼ်ႉၼေႃႈ၊ ယၢမ်ႈယူႇလွႆဢၼ်ႇတႆႇဢေႃႈ၊ လူင်းမႃးတၢင်းမႄႈၼမ်ႉယၢၼ်ႇသီႇၸႅင်ႇဢေႃႈ၊ လူင်းမႃးတၢင်းမႄႈၼမ်ႉႁွင်ႇႁူဝ်ႇ လူင်းမႃးယၢၼ်ႇသီႇၸႅင်ႇ မႃးတၢင်းမိူင်းမၢဝ်း မႃးတီႈၼၼ်ႈၵႃႈၼႆႉဢေႃႈ၊ ၼႆႉပဵၼ်ပိုၼ်းယႂ်ႇသဝၢင်ႇလူင်းမႃးၼႃႇ ပီႈၼွင်ႉၼႃႇ။ ၵမ်းလိုၼ်းသုတ်းမႃးၵေႃႈ တႆးယၢမ်ႈယူႇၵႃႈၼၼ်ႈၵႃႈၼႆႉဢေႃႈ၊ ၼႆႉၵေႃႈ ႁႃလၢႆၵႂႃႇပႅတ်ႈၼႆ။ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈႁဝ်း ပေႃးမီးလွင်ႈတဵၵ်းတဵင်ၵေႃႈ မီးလွင်ႈဢူမ်ဢိုၼ်၊ ပေႃးမီးလွင်ႈဢူမ်ဢိုၼ်ၵေႃႈ မီးလွင်ႈသုၼ်ႁၢႆၼႆ။ ၵႂၢမ်းထႆးမၼ်း သုၼ်ႁၢႆ သုၼ်ႁၢႆၼႃႇ။ ပီႈၼွင်ႉႁဝ်းၶႃႈၼႃႇ ၼႆႉၵေႃႈ ပီႈၼွင်ႉႁဝ်းၶႃႈ တေလႆႈၶဝ်ႈၸႂ်သေလႄႈ ႁဝ်းၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ ၵူႈၸၢဝ်းၶိူဝ်း လူဝ်ႇလႆႈဝူၺ်ႇပၼ်ႇၶိတ်ႉ တူၺ်းဝႃႈ ႁဝ်းၶႃႈႁဵတ်းမႃး ၶၢဝ်းတၢင်းလၢႆပီ မိူင်းၵူၼ်းမၼ်းၵေႃႈ ပူၼ်ႉမႃး ပူၼ်ႉမႃး ၵူၼ်းမိူင်းႁဝ်းၶႃႈ ဢမ်ႇလႆႈသၵ်ႉသႃႇလူမ်ၸႂ်သေပွၵ်ႈ။ ၶၢဝ်းတၢင်း 76 ပီ တေႃႇႁၼ်ယၢမ်းလဵဝ်မႃးၼႆႉၵေႃႈ ၵူၼ်းမိူင်းတႆးႁဝ်းၶႃႈၵေႃႈ ဢမ်ႇလႆႈသႃႇလူမ်ၸႂ်၊ ၵူၼ်းမိူင်းၵူႈၸၢဝ်းၶိူဝ်းၵေႃႈ ဢမ်ႇလႆႈသၵ်ႉသႃႇလူမ်ၸႂ်ၼႆ ႁဝ်းၶႃႈယူႇၽၢႆႇတႂ်ႈမၢၼ်ႈ ႁဝ်းၶႃႈယူႇၽၢႆႇတႂ်ႈဢသူဝ်းယႃႉမၢၼ်ႈၼႆၼႆႉ ပီႈၼွင်ႉႁဝ်းၶႃႈၵေႃႈ လႆႈထတ်းသၢင်လႄႈ ၵႄႈလိတ်ႈ ႁဝ်းၶႃႈလႆႈပႃးၵၼ်ၵႄႈလိတ်ႈပၼ်ႁႃၼႆႉၼႃႇ ပီႈၼွင်ႉၼႃႇ။ ပေႃးႁဝ်းၶႃႈ ပီႈၼွင်ႉၵူၼ်းမိူင်းတင်းသဵင်ႈ ဢမ်ႇပႃးၵၼ်ၵႄႈလိတ်ႈပၼ်ႁႃ ပျႃႉသၼႃႇၼႆႉၼႆ မၼ်းၵေႃႈ ဢမ်ႇဢွင်ႇလႄႈ ဢမ်ႇထိုင်တီႈယိူင်းမၢႆလႆႈၶႃႈ။ ၽႂ်ၵေႃႈမႃးၵႄႈလိတ်ႈပၼ်ႁဝ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ၽႂ်ၵေႃႈမႃးၵႄႈလိတ်ႈပၼ်ႁဝ်းၶႃႈၼႃႇ။ ႁဝ်းၶႃႈမီးသိုၵ်းၼႆၵေႃႈ ဝႃႈမၢင်ၸုမ်း ယႃႇတေဝႃႈမႃးၵႄႈလိတ်ႈပၼ်ႁဝ်း သမ်ႉမႃးသၢင်ႈပၼ်ႁႃပၼ်ႁဝ်း သၢင်ႈမႃး ႁဝ်းၶႃႈမီးသိုၵ်းၼႃႇ ႁဝ်းၶႃႈမီးသိုၵ်းၼႆ မၢင်မူႇမၢင်ၸုမ်း ယႃႇတေမႃးၵႄႈလိတ်ႈပၼ် ပျႃႉသၼႃႇ ဢၼ်ပိူၼ်ႈတဵၵ်းတဵင်တႆးႁဝ်း ဢၼ်ပိူၼ်ႈယႃႉတႆးႁဝ်း ဢၼ်ပိူၼ်ႈပူၼ်ႉပင်းတႆးႁဝ်း ဢၼ်ပိူၼ်ႈၽဵဝ်ႈမူၺ်ႉတႆးႁဝ်း ၸိူဝ်းၼၼ်ႉသမ်ႉ လႆႈပိုင်ႈဢိင်ဢႃးၵူဝ်း ပီႈၼွင်ႉႁဝ်းၼႃႇ။ ႁဝ်းၶႃႈမီးသိုၵ်းတႆးယူႇတႄႉၵေႃႈ ႁဝ်းၶႃႈသမ်ႉလႆႈပိုင်ႈဢိင် ၸိူင်ႉသိုၵ်းၸိူင်ႉၼၼ် ယႃႇပေဝႃႈတေလႆႈပိုင်ႈဢိင်ၶဝ်ဢႃႈ ပီႈၼွင်ႉ။ ၶဝ်သမ်ႉၶိုၼ်း မွင်ၶိုၼ်း ပႃးပိူၼ်ႈမႃးၵိၼ်ၼႂ်းတဵၵ်းတဵင်ႁဝ်းၶႃႈထႅင်ႈ၊ ပႃးပိူၼ်ႈမႃးမူၺ်ႇလၢၼ်ႇႁဝ်းၶႃႈထႅင်ႈ၊ ပႃးပိူၼ်ႈမႃးၽဵဝ်ႈမူၺ်ႉ ရတၼႃႇ ၵႅဝ်ႈသႅင်ငိုၼ်းၶမ်းႁဝ်းၶႃႈထႅင်ႈ၊ ဢမ်ႇဝႃႈ မေႃႇဢီႈ မေႃႇငိုၼ်း မေႃႇသႅင် မေႃႇၶမ်း တူၼ်ႈမႆႉတူၼ်ႈတွၵ်ႇ မေႃႇမၢၵ်ႇႁၢင်ႈႁူဝ် ပႃးပိူၼ်ႈမႃးဢဝ်ၵႂႃႇ ပႃးပိူၼ်ႈမႃးၽဵဝ်ႈ ပႃးပိူၼ်ႈမႃးတတ်း ၵၢပ်ႈလုၵ်ႈပၢၼ်ႁဝ်းၶႃႈ ဢမ်ႇမီးၼေႃႇ တႅၼ်းၶိူဝ်းႁဝ်းၶႃႈ ပီလင် ပီၼႃႈထႃႇလိုၼ်းမႃးၵေႃႈ ဢမ်ႇမီး ပီႈၼွင်ႉၶဝ်ၼၼ်ႉၼႆၼႃႇ။ ယႃႇတေဝႃႈ ၶဝ်တေ ၶဝ်မႃးၵႄႈလိတ်ႈ ၶဝ်မႃးၵုမ်းထိင်း ၶဝ်မႃးၶႅၼ်ၼႃႇ ပီႈၼွင်ႉၼေႃႈ။ ပေႃးၵႂၢမ်းတႆးႁဝ်းၶႅၼ်ၼႆၼေႃႈ ယႃႇပေဢဝ်ၼႃႇ ၵႃႈၼႆႉပဵၼ်ၶွင်လုၵ်ႈၵဝ် ၶွင်လၢၼ်ၵဝ် ၶွင်ၼေႃႇတႅၼ်းၶိူဝ်းၵဝ်ၼႆ ဢမ်ႇမီးလူး ပီႈၼွင်ႉၶႃႈ။ မႃးလႄႈ မႃးလႄႈ ဝႃႈသူၶႂ်ႈလႆႈၵႃႈၼၼ်ႉၵႃႈၼႆႉ မႃးလႄႈ မႃးတတ်းလႄႈ မႃးတႅပ်းလႄႈ မႃးၶုတ်းလႄႈ မႃးဢဝ်လႄႈ တေႃႉသူင်ႇ တေႃႉသူင်ႇ တေႃႉသူင်ႇၼၼ်ႉလႄႈ ပီႈၼွင်ႉၶႃႈ။ ႁဝ်းၶႃႈမီးသိုၵ်းတႆးသေတႃႉ ပေႃးဝႃႈမူႇမၢင်ၸုမ်းၼႆႉ ယႃႇတေလႆႈဝႃႈပိုင်ႈဢၵူဝ်လႃႈ သမ်ႉမႃးသၢင်ႈပၼ်ႁႃ သမ်ႉမႃးသၢင်ႈလွင်ႈလိူတ်ႇမႆႈပၼ် ပေႃႈမႄႈၵူၼ်းမိူင်းတႆးႁဝ်း သမ်ႉမႃးသၢင်ႈလွင်ႈပၼ်ႁႃပၼ် ၽႅၼ်ႇလိၼ်ႁဝ်းၶႃႈ သမ်ႉမႃးမူၺ်ႇလၢၼ်ႇပၼ် ဢုၵ်ႉၸႃႇပိၵ်ႉၸေး ဢၼ်ၵိုၵ်းပိုၼ်း ၵိုၵ်းၽႅၼ်ႇလိၼ် ၵိုၵ်းၸၢဝ်းၶိူဝ်း ၵိုၵ်းၸိူဝ်ႉၶိူဝ်းႁဝ်းၶႃႈမႃး ပၢၼ်ပူႇပၢၼ်လၢၼ် ပၢၼ်ပူႇမွၼ်ႇၼၢႆးယႃႈႁဝ်းၶႃႈမႃးၼၼ်ႉ သမ်ႉမႃးၵွႆပႅတ်ႈၼႂ်းၼမ်ႉတိၼ်ၼမ်ႉမိုဝ်းၶဝ် ၼႂ်းပီ 2023 ၼႆႉ ပီႈၼွင်ႉၶႃႈ ဝူၼ်ႉလီလူးၼႃႇ ၼႂ်းပီ 2023 ဢဝ်ၼႂ်းၵႂႃႇ ပီ 2023 2024 25 26 27 28 30 မၼ်းတေၵိုတ်းတီႈသင်လၢႆလၢႆဢႃႈ ပီႈၼွင်ႉၶႃႈ။ တၢၼ်ႇၼေႃႇတႅၼ်းၶိူဝ်းၶႃႈ ဝူၼ်ႉလီလူး ပီႈၼွင်ႉၵူၼ်းမိူင်းတႆးၶဝ်ၶႃႈၼၼ်ႉၼႃႇ။ ႁဝ်းၶႃႈမီးသိုၵ်းတႆးသေတႃႉၵေႃႈ သိုၵ်းတႆးႁဝ်းၶႃႈ မၢင်မၢင်ၸုမ်းၼၼ်ႉ ယႃႇတေဝႃႈ မႃးၵႄႈလိတ်ႈပၼ်ႁႃ ပၼ်တႆးႁဝ်းၶႃႈလႄႈ ၸၢဝ်းၶိူဝ်းႁဝ်းၶႃႈလႄႈၼႆ သမ်ႉၸႂ်ႈသမ်ႉမႃး ပဵၼ်ၽေးပၼ်ႁဝ်းၶႃႈထႅင်ႈ မႃးပၼ်တၢင်းမႆႈႁဝ်းၶႃႈထႅင်ႈ မႃးပၼ်တၢင်းယၢပ်ႇၽိုတ်ႇႁဝ်းၶႃႈထႅင်ႈ မႃးပၼ်တၢင်းလိူတ်ႇလွၼ်ႉမႆႈၸႂ်ႁဝ်းၶႃႈထႅင်ႈၼႆ ပီႈၼွင်ႉၶႃႈ ၶမ်ႈၶိုၼ်းပေႃး ၵႂၢမ်းတႆးႁဝ်းၵေႃႈ ၶိုၼ်းဝႃႈ တႆးၶိုၼ်းတဵၵ်းတဵင် တႆးၶိုၼ်းၽဵဝ်ႈမူၺ်ႉ တႆးၶိုၼ်းႁုပ်ႈသိမ်း တႆးၶိုၼ်း ၼၼ်ႉၼႃႇ ပီႈၼွင်ႉ တႆးၶိုၼ်း လိုပ်ႈပႅတ်ႈတႆးၶိုၼ်းၼႆ ဢၼ်ၼႆႉၼႃႇ ပီႈၼွင်ႉၶႃႈ ဢၼ်ၼႆႉ ႁဝ်းၶႃႈတေမူၺ်ႉ တႆးၼင်ႇၵၼ် လိုပ်ႈၵၼ် ၽဵဝ်ႈၵၼ် မူၺ်ႉၵၼ် ႁုပ်ႈသိမ်းၵၼ်ၼႆႉ မၼ်းတေမူၺ်ႉၵေႃႈ သေပိူၼ်ႈ မၢၼ်ႈႁုပ်ႈသိမ်းတႆးႁဝ်းၶႃႈ ၶဝ်တင်း 76 ပီၼႆႉ ဢမ်ႇပႆႇတၢၼ်ႇတႆးႁဝ်းၶႃႈ ႁမ်ႉၵၼ် ၶဝ်တင်း 3 ပီဝႆႉ တေၵႂႃႇလၢႆသႅၼ်လၢၼ်ႉ တေၵႂႃႇလၢႆလၢၼ်ႉၼေႃႈ ပီႈၼွင်ႉၶႃႈ။ မၼ်းၼႃႇ ပီႈၼွင်ႉပွတ်းႁွင်ႇႁဝ်း ဝၢၼ်ႈႁၢမ်းလၢႆတီႈ ၵျွင်းႁၢမ်းလၢႆတီႈ လၢႆဢိူင်ႇ လၢႆဝၢၼ်ႈ လၢႆမိူင်း ပီႈၼွင်ႉၶႃႈ။ မိူင်းၼိုင်ႈ တႆးႁဝ်းႁၢမ်းၵၼ် တင်းၶူဝ်းၵဵဝ်ႇၵူၼ်းလၢႆး ႁဝ်းၶႃႈတူၵ်းၵၼ်ၵၼ်ၼႆၼႆႉ မၢၼ်ႈႁမ်ႉမႃး ၶဝ်တင်း 76 ပီၼႆႉ တႆးႁဝ်းၶႃႈၼႆႉ ပႆႇသုမ်းတၼ်း တႆးတေႃႇတႆးႁမ်ႉၵၼ် ပီႈၼွင်ႉၶႃႈ။ ပေႃးတႆးတေႃႇတႆးႁမ်ႉၵၼ်ၼႆႉ မၼ်းပိူၼ်ႈႁွင်ႉဝႃႈ ထွၼ်လၢၵ်ႈထွၼ်ၶူၼ်းၼၼ်ႉလူး ပီႈၼွင်ႉၼႃႇ။ ပိူၼ်ႈႁွင်ႉဝႃႈ ထွၼ်ၼၼ်ႉၼႃႇ ပီႈၼွင်ႉ ထွၼ်ႁၢၵ်ႈငဝ်ႈမၼ်း ထွၼ်ႁၢၵ်ႈၾွႆမၼ်းၼၼ်ႉၼႃႇ ပီႈၼွင်ႉၼေႃႈ။ တႆးႁဝ်းၼင်ႇၵၼ် ၶႃႈၵၼ် ႁႅမ်ၵၼ် ၽဵဝ်ႈမူၺ်ႉၵၼ်ၼႆႉ ပိူၼ်ႈႁွင်ႉၸိူင်ႉၼၼ်ၼႃႇ ၸင်ႇဝႃႈ မၼ်းၸင်ႇမူတ်းဝႆးၼႆ ပီႈၼွင်ႉၶႃႈၼေႃႈ။ ၼႆႉၵေႃႈ လၢႆးၵၢၼ်ၶဝ်ၵေႃႈ ၸၢႆးၼမ်ႉပၼ်ႇ ၸင်ႇမႃးတိုၵ်းသူၼ်းပၼ် ပီႈၼွင်ႉၼွင်ႉပီႈႁဝ်းၶႃႈ ၶႃႈပၢၼ်ပၢၼ် မိူဝ်ႈလဵဝ်ၼႆႉ 2023 ၼႆႉၼႆႉ ႁဝ်းတေလႆႈပိုင်ႈဢၵူဝ်းၽႂ် ဢၼ်ၼၼ်ႉၵေႃႈ ဝၼ်းတႃႇမိူဝ်းၼႃႈ ပေႃးၶႃႈလပ်းႁူလပ်းတႃ ႁဝ်းၶႃႈလပ်းႁူလပ်းတႃပႅတ်ႈတိၵ်းတိၵ်း မႆႈပိူၼ်ႈဢမ်ႇထိုင်ႁဝ်း မႆႈႁဝ်းဢမ်ႇထိုင်ပိူၼ်ႈ ႁဝ်းဝႃႈၸိူင်ႉၼၼ်။ ပေႃးၵဝ်လႆႈယူႇၸွမ်းမၢၼ်ႈၵေႃႈသိူဝ်း ၵဝ်ယူႇၸွမ်းထႆးၵေႃႈသိူဝ်း ၵဝ်ယူႇၸွမ်းၶႄႇၵေႃႈသိူဝ်း ၵဝ်လႆႈယူႇၸွမ်းဝႃႉၵေႃႈသိူဝ်း ဢၼ်ၼႆႉႁဝ်းၶႃႈ ၶၢတ်ႇၵႂၢမ်းႁပ်ႉၽိတ်ႉၶျွပ်ႈၼႆႉ ႁဝ်းၶႃႈၶၢတ်ႇလွင်ႈ ႁဝ်းၶႃႈၶၢတ်ႇလွင်ႈ ၶႂၢမ်းႁပ်ႉၽိတ်ႉၶျွပ်ႈၼႃႇ ပီႈၼွင်ႉၼေႃႈ။ ႁဝ်းၶႃႈ ၶၢတ်ႇလွင်ႈဢၼ် ႁဝ်းၶႃႈလူဝ်ႇလႆႈသဵင်ႇယႃႇၼႃႇ ပီႈၼွင်ႉ သဵင်ႇယႃႇ ၼႃႇ ၶၢတ်ႇလွင်ႈသဵင်ႇယႃႇလႄႈ ပုၼ်ႈပၢင်ႈၼႃႈတီႈၵဝ်ႇၼၼ်ႉၼႆ ႁဝ်းၶႃႈဢမ်ႇလႆႈႁဵတ်းဢႃႈ။ ပေႃးပဵၼ်ၸိူင်ႉၼၼ် ႁဝ်းၶႃႈၵေႃႈပိုင်ႈႁူမ်ႈပိူၼ်ႈၼႆၼႃႇ။ ဢၼ်ႁဝ်းမႃးယူႇၸွမ်းထႆးၵေႃႈပိုင်ႈႁူမ်ႈထႆး ႁဝ်းယူႇၸွမ်းမၢၼ်ႈ ပိုင်ႈႁူမ်ႈမၢၼ်ႈ၊ ႁဝ်းယူႇၸွမ်းၶႄႇ ႁဝ်းပိုင်ႈႁူမ်ႈၶႄႇ၊ ႁဝ်းယူႇၸွမ်းဝႃႉ ပိုင်ႈႁူမ်ႈဝႃႉ ပဵၼ်ၸိူင်ႉၼၼ်ၼႆ ပီႈၼွင်ႉၶႃႈ။ ဢၼ်ၼၼ်ႉၼႃႇ ပီႈၼွင်ႉ ႁဝ်းယူႇၸွမ်းပိူၼ်ႈၼႃႇ ႁဝ်းပိုင်ႈႁူမ်ႈပိူၼ်ႈၵႂႃႇ ပဵၼ်ၼၼ်ၼႆ။ ၵမ်းလိုၼ်းသုတ်းမႃးၼႆႉ ႁဝ်းၵေႃႈယဵၼ်းပဵၼ်ပိူၼ်ႈၵႂႃႇပႅတ်ႈမူတ်းၼႃႇ ပီႈၼွင်ႉၶႃႈၼႃႇ။ ၵူၼ်းမိူင်းတႆးႁဝ်းၶႃႈ ဝူၼ်ႉလီလီၼႃႇ ပီႈၼွင်ႉၶႃႈ။ ၸိုင်ႈတႆးၼႆႉၼႃႇ တူၺ်းၼႂ်းမိူင်းတႆးႁဝ်းၶႃႈ တႆးႁဝ်းၶႃႈ ယူႇၸွမ်းဝၢၼ်ႈၸွမ်းဝဵင်းၸိူဝ်းၼၼ်ႉ ပႃႉဝႃႈ ဢၽေႇဝႃႈ ဢမေႇဝႃႈ ၵူဝ်ႇၵူဝ်ႇဝႃႈ ၸိူင်ႉၼႆၼႃႇ မႃးမႃးဝႃႈ ၵူဝ်ႇၵူဝ်ႇ မႃးမႃး ဢၽေႇ ဢမေႇဝႃႈ ပီႈၼွင်ႉႁဝ်း ဝူၼ်ႉလီလူး။ ပျၢႆးဢိူဝ်ႈ ပီႈၼၢင်းဢိူဝ်ႈ ပေႃႈဢိူဝ်ႈ မႄႈဢိူဝ်ႈ ၼႆဝႃႈၼႃႇ ဢၽေႇ ဢၽေႇ ဢၽေႇလႃႇ ဢၽေႇလႃႇ မႃးမႃးလႃႇ ဢမေႇလႃႇ ၵူဝ်ႇၵူဝ်ႇ ထမိၼ်းၸႃးၼေႃႈ ၵိၼ်ၶဝ်ႈၼေႃႈ ၵူဝ်ႇၵူဝ်ႇၼေႃႈ ၼေႃႈ ၵူဝ်ႇၵူဝ်ႇ ၵိၼ်ၶဝ်ႈၼေႃႈ ၵူဝ်ႇၵူဝ်ႇၼေႃႈ မႃးမႃး မႃးၵိၼ်ၶဝ်ႈ မႃးမႃး ပီႈၼွင်ႉၼႃႇ ၵေႃႈၸွႆႈမႃး ၵႅတ်ႉသီႇၸႅတ်ႉ ဝႃႈၼႆ မႃးၵႅတ်ႉသီႇ ဢဝ်မႃး ၶဝ်ႈသွႆးၶူဝ် ၶဝ်ႈသွႆးၵျေႃႇ ၶဝ်ႈသွႆးယၢင်ႇၵေႃႈဝႃႈ ၵေႃႈႁဵတ်းမႃး သီႇၵႅတ်ႉ ဝႃႈမႃး ဢဝ်မႃးၼႆႉ ဢၼ်ၼႆႉၼႃႇ ပီႈၼွင်ႉႁဝ်းၶႃႈ ဢၼ်ၼႆႉၵေႃႈ မၼ်းပဵၼ်လွင်ႈၼိုင်ႈ ၵႂၢမ်းလၢတ်ႈႁဝ်းၶႃႈလူး ပီႈၼွင်ႉၶႃႈ။ မၼ်းပဵၼ်လွင်ႈၵႂၢမ်းလၢတ်ႈၸိူင်ႉၼႆၼႃႇ ပီႈၼွင်ႉၼႃႇ။ မၼ်းၵေႃႈပဵၼ်လွင်ႈတဵၵ်းတဵင်ၵႂႃႇပႅတ်ႈလူး ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ ႁဝ်းၶႃႈတင်းသဵင်ႈ ဢၼ်ႁဝ်းၶႃႈလႆႈထူပ်းတၢင်းယၢပ်ႇၽိုတ်ႇလႄႈ လွင်ႈတဵၵ်းတဵင်မႃးၼႆႉ ၶဝ်တင်း 76 ပီ 76 ပီမႃးၼႆႉၼႆ ၽၢႆႇတႂ်ႈႁဝ်းၶႃႈ ဢဝ်ၶိုၼ်ႈမႃးတၢင်ႇၼိူဝ်ပိူၼ်ႈသေ မႃးသႂ်ႇတူၺ်းဝႃႈ ႁဝ်းႁဵတ်းတင်းမိုဝ်း ႁဝ်းႁဵတ်း မိူၼ်ၼင်ႇသိုၵ်းၶူဝ်းၶဵဝ်ႁဝ်းၶႃႈ ႁဵတ်းမႃးၶဝ်တင်း 56 ပီၼႆႉ ၵူၼ်းမိူင်းတႆးၵေႃႈလႆႈသင်ဢေႃႈ။ မိူင်းတႆးႁဝ်းၼႆႉ ၶိုၼ်ႈယႂ်ႇမႂ်ႇသုင်ၵႂႃႇမွၵ်ႈၵႃႈႁိုဝ်၊ ၽႅၼ်ႇလိၼ်တႆးႁဝ်းၼႆႉ ၼင်လိၼ်မိူင်းတႆးၼႆႉ ႁဝ်းလႆႈၵႂႃႇလၢႆဢေႇၵႃႉဢေႃႈၼႆ ႁႂ်ႈပီႈၼွင်ႉသိုၵ်းၶူဝ်းၶဵဝ်ႁဝ်း လႆႈဝူၼ်ႉၵၼ်ၼၼ်ႉၼႃႇ ပီႈၼွင်ႉၶဝ်ၼႃႇ။ မၢၼ်ႈမၼ်းၼႆႉ ပိူၼ်ႈဝႃႈႁိုဝ်လႃႇ၊ 1 ပီၼႆႉ ပိူၼ်ႈႁုပ်ႈသိမ်းလႆႈတီႈလႂ်၊ ပိူၼ်ႈဝႃႈတင်ႈတပ်ႉမႂ်ႇၵၼ်လႆႈ၊ ပိူၼ်ႈၽၢၵ်ႇလႆႈၼႃႈတီႈၵၼ်လႆႈ၊ ပိူၼ်ႈႁဵတ်းၼၼ်လူး ပီႈၼွင်ႉၶဝ် မၢၼ်ႈၼႆႉ ပိူၼ်ႈၼႃႇ။ မၼ်းၼႃႇ တီႈၼွင်ႉသိုၵ်းၶူဝ်းၶဵဝ်ႁဝ်းၶႃႈၵေႃႈ လူဝ်ႇလႆႈဝႄႈၸိူင်ႉၼၼ်၊ လူဝ်ႇလႆႈဝူၼ်ႉဝႃႈ ႁဝ်းၶႃႈႁဵတ်းမႃးၶဝ်တင်း 56 ပီၼႆႉ ႁဝ်းလႆႈဢေႇၵႃႉပွင်ၶိုၼ်း ၽႅၼ်ႇလိၼ်တႆးႁဝ်းၼႆႉ ၽႅၼ်ႇလိၼ်သျၢၼ်းသတဵတ်ႉၼႆႉ ႁဝ်းလႆႈ ဢဝ်မႃးၼႂ်းၵမ်မိုဝ်းယၢၼ်ႇသူၶိုၼ်း၊ ဢဝ်မႃးၼႂ်းၼႃႈတီႈၼႃႈလိၼ် ႁဝ်းဢႃႇ ႁိမ်ဢဝ်ၶိုၼ်းမႃးၼႆႉ ႁဝ်းလႆႈလၢႆဢေႇၵႃႉဢေႃႈၼႆ။ ပေႃးဝႃႈ 56 ပီၼႆႉ ႁဝ်းၸင်ႇပႆႇလႆႈႁႄႉဢေႇၵႃႉ ပေႃးၼႆထိုင် ပီႈၼွင်ႉၶဝ်လူး ၶိုင်ႈပၢၵ်ႇပီ ႁဝ်းၸင်ႇပႆႇလႆႈဢီႈသင်။ ဢဝ်ၼႆႉၵေႃႈ ဝၼ်းတၢင်းမိူဝ်းၼႃႈၼိုင်ႈ ၶႅၼ်းၼႃႇ ပီႈၼွင်ႉ။ မိူဝ်ႈလဵဝ်ၼႆႉ ၼိုင်ႈၶိူင်ႈယိပ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶိုတ်းၵၢပ်ႈၶိုတ်းပၢၼ် ပီႈၼွင်ႉၶဝ်ဝူၼ်ႉလီလီလူး။ ဢဝ်မိူၼ်မူႇၵူႈပွၵ်ႈ မူႇၵူႈပွၵ်ႈ မီးမၢၵ်ႇႁူဝ်လိူင်ႁႄ မီးမၢၵ်ႇႁူဝ် မီးၶီႈၵူၺ်းႁႄ ၵျႃႉၼမ်ၸိူင်ႉၼႆ ပီႈၼွင်ႉၶႃႈ။ မိူဝ်ႈလဵဝ်ၼႆႉ တူၺ်းလူး ဢၼ်မၢၵ်ႇၸရူတ်ႇၶႄႇၼၼ်ႉ ပီႈၼွင်ႉၶႃႈ လိူမ်ႈၵႃႈ မိူဝ်ႈလဵဝ်ၼႆႉ ပိူၼ်ႈဢဝ်တရူၼ်းႁၢမ်းၵၼ်ၼမ်ၸိူင်ႉၼႆၼႃႇ။ ၼႆႉ မိူၼ်ၼင်ႇမိူင်းယၢင်းၼႆႉ ယၢင်းဢဝ်တရူၼ်းႁၢမ်းမႃးၼင်ႇမဵဝ်းဝႃႈလီၼႆႉ ပေႉပၼ်ၽူႈတႅၼ်းၽွင်းဢိူင်ႇ တႅၼ်းၽွင်းမိူင်းၶွင်ၼၼ်ႉ ၵွႆဝႆႉၼမ်ၸိူင်ႉၼႆၼႃႇ ပီႈၼွင်ႉၶႃႈ။ ၼႆႉၼႃႇ ယၢင်းၶဝ် ပိူၼ်ႈဢဝ်တရူၼ်းၵႂႃႇပွႆႇသႂ်ႇတပ်ႉမၢၼ်ႈတိၵ်းတိၵ်း မိူၼ်ပီႈၼွင်ႉ ယၢင်းၽိူၵ်ႇ ယၢင်းလႅင် BGF ဢဝ်ပိူၼ်ႈႁဵတ်းလူး။ ၼႆႉဝႃႈ လၢႆးၽႅၼ်ၵၢၼ်တိုၵ်းသမႆမႂ်ႇ ပီႈၼွင်ႉၼႃႇ။ လၢႆးၵၢၼ်ပိုတ်းယိုဝ်း ယုၵ်ႉႁၢႆႇထႅၵ်ႉ ယုၵ်ႉ IT ယုၵ်ႉသူဝ်ႇသျႄႇမီႇတီႇယႃႇ ၼႆ ပိူၼ်ႈႁွင်ႉပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႆႉႁဝ်းၶႃႈ လူဝ်ႇလႆႈဝူၼ်ႉတူၺ်း မိူၼ်ၼင်ႇပျီႇတူႉၸိတ်ႉႁဝ်းၶႃႈ သေႃးသေႃးသႄးသႄး သီႇရိတ်ႉၵိၼ်ၵၼ်ၼႆၼၼ်ႉ တိၵ်းတိၵ်း ယူႇၼႂ်းၵူၼ်းၼႂ်းဝဵင်းႁႂ်ႈၼၼ်ႉၵေႃႈ တိၵ်းဝၼ်းတႃႇမိူဝ်းၼႃႈမႃးၼႆႉ ၶိူဝ်းၵဝ်ၵေႃႈၸူမ်ဢေႃႈ တူဝ်ၵဝ်ၵေႃႈၸူမ်ၼႂ်းမၢၼ်ႈဢေႃႈ ၽႅၼ်ႇလိၼ်ၵဝ်တေလႆႈၸူမ်ၸွမ်းမၢၼ်ႈၵႂႃႇ ႁဵတ်းႁိုဝ်ၵေႃႈ ပေႃးပဵၼ်ၸိူင်ႉၼၼ် မၢၼ်ႈၵေႃႈၸူမ်ယူႇၸွမ်းမၢၼ်ႈ 100% 100 တဵမ်ၼႃႇ ပီႈၼွင်ႉၶဝ် ဝူၼ်ႉလီလီၼႃႇ ပီႈၼွင်ႉပျီႇတူႉၸိတ်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ ထိုင်ၶၢဝ်းယၢမ်း ႁဝ်းၶႃႈ လူဝ်ႇလႆႈၶွၼ်ႈဢဵၼ်ၶွၼ်ႈႁႅင်းၵၼ်ယဝ်ႉ၊ ၶွၼ်ႈဢဵၼ်ၶွၼ်ႈႁႅင်းၵၼ်မႃး ႁႂ်ႈမၼ်းပဵၼ် ႁႅင်းၸိူဝ်ႉၸၢတ်ႈ ၼႃႇ ပီႈၼွင်ႉၼေႃႈ။ မိူၼ်ၼင်ႇသိုၵ်းၼႆႉၵေႃႈ တေလႆႈပဵၼ်သိုၵ်း ၵေႃႇဝႃႇမႅၼ်ႉၼႆႉ တေလႆႈပဵၼ်သိုၵ်းၶွင်ၽႅၼ်ႇလိၼ် သိုၵ်းၶွင်ၸိုင်ႈမိူင်းၼႆႉ ၵေႃႇဝႃႇမႅၼ်ႉ ပီႈၼွင်ႉၶဝ်ၼႃႇ တေပဵၼ် ၵေႃႇဝႃႇမႅၼ်ႉ ၶွင်ဢသူဝ်းယႃႇၼႆႉၼႃႇ ပီႈၼွင်ႉၶဝ် ႁႂ်ႈပဵၼ်ၸိူင်ႉၼၼ် ယႃႇပေဝႃႈ သိုၵ်းပႃႇတီႇမႂ်ႇသုင်ဝၼ်း ႁႂ်ႈသိုၵ်းတႆးလႅင်း သိုၵ်းမိူင်းလႃး သိုၵ်းပၢင်ႇလႅင်းသႂ် ပဵၼ်ပျီႇတူႉၸိတ်ႉ မိူင်း ဝၢၼ်ႈႁၢတ်ႇၼႃးၵူင်း ႁဵတ်းၼႆ ပဵၼ်ၵႂႃႇႁဵတ်းၼၼ် မၼ်းၸႂ်ႈလူး ပီႈၼွင်ႉၶႃႈ။ မၼ်းၸႂ်ႈတပ်ႉသိုၵ်း ဢၼ်တေႃႇသူႈၽူႈၶဵၼ်ၼႆႉ တႃႇတေဢဝ်ၶိုၼ်းၽႅၼ်ႇလိၼ်ၸိုင်ႈတႆးႁဝ်းၼၼ်ႉၼႃႇ ပီႈၼွင်ႉၶႃႈၼႃႇ။ မၼ်းၸႂ်ႈလူး ပဵၼ်ၼၼ် မၼ်းပဵၼ်တပ်ႉၸုမ်းမၼ်းၼႃႇ ပီႈၼွင်ႉၼႃႇ ပီႈၼွင်ႉၼႃႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်ပေႃးတေပဵၼ် ၵေႃႇဝႃႇမႅၼ်ႉ ၶိုၼ်ႈမႃးၼႆႉၼႆ ႁဝ်းလူဝ်ႇလႆႈမီးလွင်ႈၽွမ်ႉႁူမ်ႈ ႁဝ်းလူဝ်ႇလႆႈမီးလွင်ႈၽွမ်ႉႁူမ်ႈၵၼ်။ ႁဝ်းၶႃႈၽွမ်ႉၵၼ်ၼၼ်ႉ လူဝ်ႇၵူဝ်ၽႂ် ပီႈၼွင်ႉၶႃႈ။ ဢၼ်ႁဝ်းလူဝ်ႇၵူဝ်ၼႆႉ တီႈသုတ်းၼႆႉ ႁဝ်းၵူဝ်လွင်ႈတႆးႁဝ်းၶႃႈၽွမ်ႉၵၼ်ၼၼ်ႉၵူၺ်း။ ပေႃးၽွမ်ႉႁူမ်ႈၵၼ်မိူဝ်ႈလႂ်ၼႆ ႁဝ်းဢမ်ႇလူဝ်ႇလႆႈၵူဝ်ၽႂ် ပီႈၼွင်ႉႁဝ်းၶႃႈၼႃႇ။ ၵူၼ်းမိူင်းႁဝ်းၶႃႈၵေႃႈ ပၼ်ႁႅင်း 100 တဵမ်။ ၵွပ်ႈပိူဝ်ႈတႆးႁဝ်းၶႃႈ သိုၵ်းတႆးႁဝ်းၶႃႈၼႆႉ ဢမ်ႇပႆႇၽွမ်ႉႁူမ်ႈၵၼ်လႆႈလႄႈ ၵူၼ်းမိူင်းႁဝ်းၶႃႈၵေႃႈ ဢမ်ႇပႆႇပၼ်ႁႅင်းလႆႈ 100 တဵမ်။ ပေႃးၵူၼ်းမိူင်းႁဝ်းၶႃႈ ပေႃးသိုၵ်းႁဝ်းၶႃႈ ၽွမ်ႉႁူမ်ႈၵၼ်ယဝ်ႉၼႆ လွင်ႈၸိူဝ်ႉၸၢတ်ႈၼႆႉ ၽွမ်ႉႁူမ်ႈၵၼ်ယဝ်ႉၼႆ ပေႃးၵႂၢမ်းထႆးဝႃႈ ၶႂၢမ်းသမၢၼ် သႃမၵ်ႉၶီႇၼႂ်းၶျၢတ်ႈ ၵႂၢမ်းထႆးပိူၼ်ႈဝႃႈ လွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈ ပီႈၼွင်ႉၼႃႇ။ ႁဝ်းၽွမ်ႉႁူမ်ႈၵၼ်ၼႂ်းၸိူဝ်ႉၸၢတ်ႈၼႆႉ လီၵႂႃႇတီႈႁဝ်းၽွမ်ႉၵၼ်ႁႃပၢႆးမၢၵ်ႈမီးၼႆႉ ပီႈၼွင်ႉၼႃႇ။ ပေႃးဝႃႈၽွမ်ႉၵၼ်ႁႃပၢႆးမၢၵ်ႈမီးၼၼ်ႉၼႆ လွင်ႈၸိူဝ်ႉၸၢတ်ႈၼၼ်ႉ မၼ်းယူႇတၢင်းလင် ပၢႆးမၢၵ်ႈမီးငိုၼ်းၶမ်းယူႇတၢင်းၼႃႈၼႆႉ ပေႃးၽွမ်ႉၵၼ်ၼႆ ပေႃးႁဝ်းၽွမ်ႉၵၼ်လွင်ႈၸိူဝ်ႉၸၢတ်ႈၼႆႉၼႆ ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ လိၵ်ႈလၢႆး ထွမ်ႇမႅၼ်ႈ သီႇယိူင်ႈၵဝ်ၼႆႉ မၼ်းယူႇတၢင်းၼႃႈလႄႈ မၼ်းတၢင်ႇ တီႈၶီႈမွမ်ၸွမ်ႁူဝ်လႄႈ ႁူဝ်ဝႃႇတင်းသွင်ၼၼ်ႉၼႆႉ ဢၼ်ၼၼ်ႉႁဝ်းတေလႆႈ ႁဝ်းဝူၼ်ႉထိုင်သေႇသေႇၼႃႇ ပီႈၼွင်ႉၼေႃႈ။ ပေႃးႁဝ်းၽွမ်ႉၵၼ်လွင်ႈပၢႆးမၢၵ်ႈမီးၼႆ လွင်ႈၵၢၼ်ၸိူဝ်ႉၶိူဝ်းႁဝ်းၵေႃႈ လိုမ်းၵႂႃႇပႅတ်ႈယဝ်ႉ။ ပေႃးႁဝ်းမီးလူတ်ႉမီးၵႃး မီးၶွင်ပွတ်းၽၵ်းဢႅဝ် ႁွႆႈသၢႆၶေႃး ၼႆ သဵၼ်ႈယႂ်ႇယႂ်ႇ ၵႂၢမ်း ဢၼ်လႂ်လီ ဢၼ်လႂ်ၶႅမ်ႉ သိုဝ်ႉသႂ်ႇ သိုဝ်ႉႁေႃႈ သိုဝ်ႉႁေႃႈ မီးႁိူၼ်းၵႂႃႇ ၵမ်းလိုၼ်းသုတ်းမႃး သူၸဝ်ႈၵေႃႈတၢႆၵႂႃႇ သူၸဝ်ႈတၢႆၵႂႃႇၵေႃႈ သူၸဝ်ႈမီးၸိုဝ်ႈမီးသဵင်မီးသင်ၼႃႇ။ ပေႃးသူၸဝ်ႈတၢႆၵႂႃႇ ပေႃးသူၸဝ်ႈမီးတပ်ႉသိုၵ်း မိူၼ်ၼင်ႇပေႃႈထဝ်ႈ ပၢင်ၽႃႉ ႁိုဝ် ပေႃႈထဝ်ႈယွတ်ႈသိုၵ်းၶဝ် ၸဝ်ႈၸၢႆးလိၼ်ၼႆႉ ပဵၼ်သမ်ႉဝႃႈ သူၸဝ်ႈသၢမ်ၸဝ်ႈသီႇၸဝ်ႈတၢႆၵႂႃႇၼႆ သူၸဝ်ႈၵိုတ်းၵျၢတ်ႈၸဝ်ႈဝႃႈ မိူင်းတႆးႁဝ်းၶႃႈ သၢမ်ၸဝ်ႈသီႇၸဝ်ႈၼႆႉ ဢဝ်မိူင်းတႆး ၸၢဝ်းၶိူဝ်းတႆးႁဝ်းၶႃႈ လွတ်ႈလႅဝ်းသဝ်းၶေႃ မႃးပွတ်းႁွင်ႇပွတ်းၸၢၼ်းၼႆႉ လွတ်ႈလႅဝ်းသဝ်းၶေႃၼႆႉ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈၼႆႉ ယူႇသႃႇယူႇလူမ်လႄႈ ယၢၼ်သူႇ ဢမ်ႇမႃးၵိၼ်ၼဵၵ်းတဵၵ်းတဵင်လႆႈၼႆ သူၸဝ်ႈတၢႆၵႂႃႇ သဵင်ႈၵၢမ်ႇသုတ်းမူႇၵႂႃႇၼႆၵေႃႈ ယႃႇၸႂ်ဝၢင်း သူၸဝ်ႈၼၢင်းၵိုတ်းပိုၼ်း ၵိုတ်းလုၵ်ႈ ၵိုတ်းလၢၼ် ၵိုတ်းပၼ်ၼေႃႇတႅၼ်းၶိူဝ်းႁဝ်းၶႃႈ တေႃႇၸူဝ်ႈသုတ်းပၢၼ် ဢမ်ႇမီးသဵင်ႈသေပွၵ်ႈ ပီႈၼွင်ႉႁဝ်းၶႃႈ ၶုၼ်ႁၢင်ႈသူၸဝ်ႈၵေႃႈ တိုၼ်းတေလႆႈၵိုတ်းဝၢၼ်ႈၵိုတ်းမိူင်းၵမ်းလဵဝ်ၼႃႇ ပီႈၼွင်ႉၶႃႈၼႃႇ။ ၼႆႉႁဝ်းၶႃႈမႃးလၢတ်ႈၼႄၵၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈ လူဝ်ႇလႆႈမီးလွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈယဝ်ႉ။ လွင်ႈၸိူဝ်ႉၸၢတ်ႈၼႆႉ မၼ်းလမ်ႇလွင်ႈတႄႉတႄႉဝႃႈဝႃႈ။ ပေႃးဝႃႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈၼႆႉ မၼ်းတေသိုၵ်းတႆး သိုၵ်းၵၼ်မႃး မၼ်းတေပဵၼ်တပ်ႉသိုၵ်း ၵွပ်ႉဝမႅၼ်ႉ ၼႃႇ ပီႈၼွင်ႉၶႃႈၼႃႇ။ ပေႃးဝႃႈၽွမ်ႉၵၼ်ၼႂ်းတပ်ႉ ၽွမ်ႉၵၼ်ၼႂ်းပၢႆးမၢၵ်ႈမီးၼႆႉၼႃႇ မၼ်းပဵၼ်ပုၼ်ႈပၢင်တႃႇ တပ်ႉၸုမ်းၽႂ်တပ်ႉၸုမ်းမၼ်းၼၼ်ႉၵူၺ်းၼႆ။ သူၸဝ်ႈႁဵတ်းတၢင်းပုၼ်ႉလႄႈ ႁဝ်းၶႃႈႁဵတ်းတၢင်းၼႆႉလႄႈ ႁဵတ်းၼႆၵႂႃႇ ႁဵတ်းၼၼ်ၶိုၼ်း ၵမ်းၼႆႉ မၼ်းဢမ်ႇၸႂ်ႈလွင်ႈၽွမ်ႉႁူမ်ႈ မၼ်းဢမ်ႇၸႂ်ႈလွင်ႈလၢႆး တႃႇတေဢဝ်မိူင်းႁဝ်းလွတ်ႈ၊ မၼ်းဢမ်ႇၸႂ်ႈလွင်ႈလၢႆး တႃႇတေဢဝ်ၶိူဝ်းႁဝ်းလွတ်ႈ၊ ၶိူဝ်းႁဝ်း ပီႈၼွင်ႉႁဝ်း ဢွၵ်ႇပူၼ်ႉမူၼ်ႈလွတ်ႈ တႂ်ႈၶီႈၶႃႈပိူၼ်ႈ တႂ်ႈၽႃႇတိၼ်ၽႃႇမိုဝ်းပိူၼ်ႈၼႆႉ မၼ်းဢမ်ႇၸႂ်ႈၼႆ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉသိုၵ်းႁဝ်းၶႃႈ ၵူႈမူႇၵူႈၸုမ်းတႆးႁဝ်းၶႃႈ ႁႂ်ႈလႆႈပွင်ႇၸႂ် လႆႈလူင်းလႅၼ်ႇလူင်းလႅင်းသေၵမ်းၼႆ ပီႈၼွင်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မၢႆလဵၵ်ႉၼိုင်ႈ မိူဝ်ႈၼႆႉတႄႉ လွင်ႈၽွမ်ႉႁူမ်ႈၼႂ်းၵၢၼ်ၸိူဝ်ႉၸၢတ်ႈၵၼ် ႁႃလွၵ်းလၢႆးၼႆႉ ႁႂ်ႈႁဝ်းတေလႆႈၽွမ်ႉႁူမ်ႈၵၼ်ၼၼ်ႉၼႆႉ ၵူၼ်းႁဝ်းၶႃႈၼႆႉ တၢႆပဵၼ်တၢႆ လိပ်းပဵၼ်တိပ်း လွင်ႈၽွမ်ႉႁူမ်ႈၼႆႉ မၼ်းတိုၼ်းတေလႆႈမီးမႃး မၢႆလဵၵ်ႉၼိုင်ႈၶႃႈ။ သႃႇသၼႃႇတေႃႇၶမ်းၽြႃးပဵၼ်ၸဝ်ႈႁဝ်းၵေႃႈ မီးမႃးၸဵမ်ပၢၼ်လႂ် ၽြႃးပဵၼ်ၸဝ်ႈႁဝ်းပႆႁဝ်း ပေႃးႁဝ်းၶႃႈတေႁဵတ်းပွႆးမိူဝ်ႈလႂ် ပေႃးႁဝ်းၶႃႈဢမ်ႇၽွမ်ႉႁူမ်ႈၵၼ်ၼႃႇ ပွႆးၼိုင်ႈပၢင်တိုၼ်းႁဵတ်းဢမ်ႇလႆႈၶႃႈ ပီႈၼွင်ႉၶႃႈၼႃႇ။ ႁဝ်းတေႁဵတ်းပွႆးသင်ၵေႃႈယဝ်ႉ ပွႆးတဵၼ်း ပွႆးလူႇ ပွႆးၸႃႇၵႃႉ ယၢင်ႇၼႆႉ ပေႃးဢမ်ႇၽွမ်ႉႁူမ်ႈၵၼ်ၼႃႇ ဢမ်ႇႁဵတ်းလႆႈၶႃႈ။ ၵွပ်ႈပိူဝ်ႈၼၼ် လွင်ႈၽွမ်ႉႁူမ်ႈၵၼ်ၼႆႉ ႁဝ်းတေလႆႈႁဵတ်း ဢမ်ႇဝႃႈသင်ၵေႃႈယဝ်ႉ ပေႃးႁဝ်းၽွမ်ႉႁူမ်ႈၵၼ် ႁဝ်းတေလႆႈဢွင်ႇမႅင်ၶႃႈ။ ပွႆးၸႃႇၵႃႉၵေႃႈ ၶႂ်ႈႁဵတ်းၽွမ်ႉႁူမ်ႈၵၼ် ပေႃးႁဝ်းၽွမ်ႉႁူမ်ႈၵၼ်ၼႃႇ ထိုင်ၶၢဝ်းမႃး ႁဝ်းယုၵ်ႉမိုဝ်းဝႆႈသႃႇထု ဢွင်ႇမႅင် ၸိူင်ႉၼႆ ပီႈၼွင်ႉၶႃႈ။ မိူၼ်ၼင်ႇပွႆးသၢင်ႇလွင်းမိူၼ်ၵၼ် ႁဝ်းတေလႆႈၽွမ်ႉႁူမ်ႈၵၼ် ပေႃးဢမ်ႇမီးလွင်ႈၽွမ်ႉႁူမ်ႈၵၼ်ၵေႃႈ ႁဵတ်းဢမ်ႇလႆႈ ပွႆးသၢင်ႇလွင်း ပီႈၼွင်ႉၶႃႈၼႃႇ။ ၸႂ်ႈႁႃႉ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈႁဝ်း ႁဵတ်းဢီႈသင်ၵေႃႈယဝ်ႉ မၼ်းလုၵ်ႉတီႈလွင်ႈၽွမ်ႉႁူမ်ႈမႃး ပီႈၼွင်ႉၶႃႈ။ ပေႃးလွင်ႈၽွမ်ႉႁူမ်ႈမႃးၼႆ ႁဝ်းၶႃႈဢမ်ႇၸၢင်ႈၵူဝ်ၶႃႈလႃႇ ပီႈၼွင်ႉၶႃႈ။ ပေႃးႁဝ်းၶႃႈၽွမ်ႉႁူမ်ႈၵၼ် ၵူၼ်းမိူင်းၽွမ်ႉႁူမ်ႈ သိုၵ်းၽွမ်ႉႁူမ်ႈ ႁဝ်းၸၢင်ႈၵူဝ်ၽႂ် ႁဝ်းၸၢင်ႈၵူဝ်သင် ၼႂ်းမိူင်းတႆး ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်း သၢၼ်းသတဵတ်ႉႁဝ်းၶႃႈ ႁဝ်းၸၢင်ႈၵူဝ်ၽႂ် ၸၢင်ႈၵူဝ်ၽႂ် ပီႈၼွင်ႉၶႃႈ။ ႁဝ်းၽွမ်ႉႁူမ်ႈၵၼ်ၼႆႉ ႁဝ်းၽွမ်ႉႁူမ်ႈၵၼ်ၼႆႉ ႁဝ်းၵူဝ်ပိူၼ်ႈၼႆႉ မၼ်းၸႂ်ႈၵူၼ်းၸၢႆး ပဵၼ်မႄႈယိင်းၼႆႉ ၵႂၢမ်းၶိတ်ႉပၢႆးဝူၼ်ႉမႄႈယိင်းၵေႃႈ ၸၢင်ႈၵူဝ်ၵၼ်ၼႃႇ။ မိူဝ်ႈလဵဝ် မႄႈယိင်းမိူဝ်ႈလဵဝ်ၼႆႉ ပိူၼ်ႈသမ်ႉဝူၼ်ႉၸိူင်ႉၼၼ်ၼႃႇ မိူဝ်ႈလဵဝ်ၼႆႉ မႄႈယိင်းမိူဝ်ႈလဵဝ်ၼႆႉ ၵၼ်မႃးၵႆႉမႄးၶၼ်မိူင်းလႅင်း မၼ်းၸႂ်ႈဢႃႈ ပီႈၼွင်ႉ။ မိူဝ်ႈလဵဝ်ၼႆႉ မိူင်းထႆးၵေႃႈ ပဵၼ်မႄႈယိင်းၵႂႃႇၼႆႉ ၼႃႇယူၵ်ႉရတ်ႉထမုၼ်တြီး တမတပိူၼ်ႈ မိူင်းၼွၵ်ႈမိူင်းၵေႃႈမီး ၾရင်ႇသဵတ်ႈဢဝ်သင်သင် လၢႆလၢႆမိူင်းမီး မႄႈယိင်းႁဵတ်း ဢုပ်ႉပိူင်ႇၽွင်းမိူင်းၵႂႃႇ ပီႈၼွင်ႉႁဝ်းၵူၼ်းလီယူႇလီ ဢၼ်ၼႆႉ မိူဝ်ႈလဵဝ်ၼႆႉ ၵၢပ်ႈမိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈၶိုတ်းပၢၼ် ၵၢပ်ႈၶိုတ်းပၢၼ် ယႃႇပေယူႇမူႇထူႇမႃႇထႃႇမိူၼ်ၵဝ်ႇၵဝ်ႇ။ ၵူၼ်းမိူင်းႁဝ်းၵေႃႈ ၶိုတ်းၵၢပ်ႈၶိုတ်းပၢၼ်မႃးယဝ်ႉ။ ပီႈၼွင်ႉၶႃႈၼႃႈ သိုၵ်းတႆးႁဝ်းၶႃႈၵေႃႈ လူဝ်ႇလႆႈမေႃလႄႇမေႃပိၼ်ႇၽၢႆႇလွၵ်းလၢႆးမၼ်း လူဝ်ႇလႆႈၶိုတ်းၵၢပ်ႈၶိုတ်းပၢၼ်ၶိုၼ်ႈမႃး ပႃးၵူၼ်းမိူင်းႁဝ်းၶႃႈ ၶိုတ်းၵၢပ်ႈၶိုတ်းပၢၼ်ၶိုၼ်ႈမႃးၵႃႈလႄႈ ၵူႈပွၵ်ႈလူတ်ႉၶိူင်ႈသင်ႇၵဵတ်ႇၼႆႉ ဢမ်ႇမီးလူတ်ႉမီးၵႃးၸိပ်း ဢၼ်ၼၼ်ႉၼႆႉ ၼိုင်ႈ ၼႂ်းဝၢၼ်ႈႁဝ်းၶႃႈ ဢမ်ႇမီးၵႃးႁႂ်ႈၵၼ် ၵူႈပွၵ်ႈမိူဝ်ႈလဵဝ်ၼႆႉ ၼႂ်းဝၢၼ်ႈႁဝ်းၶႃႈ မီးၵႃး ၵူၼ်းသိုဝ်ႉၵႃးၵၼ် ၵမ်ႈပႃႈၼမ်ဢႃႈ ပီႈၼွင်ႉၶႃႈၼႃႈ။ မီးသင်ႇၵဵတ်ႇၵမ်ႈပႃႈၼမ် မီးလူတ်ႉၶိူင်ႈၼမ်ၼႃႇ ပီႈၼွင်ႉၵူၼ်းလႆႈလူႇ ၼႆႉၼႃႇ လွင်ႈၶိုၼ်ႈယႂ်ႇ။ ၵွပ်ႈပိူဝ်ႈၼၼ်လႄႈ လွင်ႈတဵၵ်းတဵင်ၼႆႉ မၢၼ်ႈၼႆႉ မၼ်းတဵၵ်းတဵင်ၸိူင်ႉႁိုဝ်ၼႆ မၼ်းဢမ်ႇလိူဝ်လႆႈၵူၼ်းမိူင်း။ ၵူၼ်းမိူင်းသၢင်ႈလွင်ႈၶိုၼ်ႈယႂ်ႇမႃး တေႃႇသူႈမၢၼ်ႈမိူဝ်ႈလဵဝ်ၼႆႉ။ တႄႇဝႃႈ ၵႃးၵေႃႈမီးၼမ်ဢႃႈ ပီႈၼွင်ႉဢႃႈ။ မႃးၼႂ်းဝဵင်းမိူင်းပၼ်ႇ ႁိုဝ် ၵူႈတီႈၵူႈတီႈ ၼႂ်းဝၢၼ်ႈၼႂ်းၼႃးၼႆႉ မီးလူတ်ႉမီးၵႃးၵၼ် မီးလူတ်ႉမီးသႅင်ႇၵႄႇၵၼ် မီးပွင် မီးၵႃးၸိပ်းဢႃႈ ၼႂ်းဝဵင်းဢႃႈၼႆႉ ၵႃးၸိပ်းလၢင်ႉၶိူဝ်း ၵႃးၸိပ်းလၢင်ႉၶိူဝ်းၶိုၼ်ႈမႃး ၵႃးၸိပ်းမိူင်းပၼ်ႇၶိုၼ်ႈမႃးဝႃႈ ပီႈၼွင်ႉႁဝ်းၵေႃႈလူဝ်ႇလူဝ်ႇ သႅင်ႇၵႄႇၼႆႉ ၸႂ်ႈ မီးလႄႈ လူတ်ႉၶိူင်ႈ မီးလႄႈ သပဵင်းဝႆႉ ပီႈၼွင်ႉၼေႃႈ ၸႅတ်ႉၽီးၼႆႉ မီးလႄႈ သပဵင်းဝႆႉၼႃႇ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၵေႃႈလူဝ်ႇလူဝ်ႇ ၵႃးၵေႃႈပႅင်ဝႃႈ လူတ်ႉၵဵင်ဝႃႈ လူတ်ႉႁူၵ်းလေႃႉဝႃႈ သိပ်းလေႃႉဝႃႈ လူတ်ႉမႅၵ်ႉၶူဝ်းဝႃႈ ၵႃးသင်သင်ၶိုၼ်ႈမႃးၼႆႉ ဝၢၼ်ႈၼွင်ၼႃးပၢင်ႇႁဝ်း မီးမူတ်း ႁေႃႈသဵင်ႈၵႄႇၶီႇၵႃး ပိူဝ်ႈၽိူဝ်ႇပိူဝ်ႈၶိုၼ်း မီးထူဝ်းရသပ်း ၼႆႉ ၵူၼ်းမိူင်းႁဝ်းၶႃႈ ၶိုတ်းၵၢပ်ႈၶိုတ်းပၢၼ်မႃးယဝ်ႉ။ သိုၵ်းႁဝ်းသမ်ႉ ယင်းယူႇမူၵ်းယူႇၼႂ်းထိူၼ်ႇၼႂ်းၶိူဝ်းၼႆႉလႄႈ ဢမ်ႇၶိုတ်းၵၢပ်ႈၶိုတ်းပၢၼ်ၸွမ်းၵူၼ်းမိူင်း မၼ်းတေၶိုၼ်ႈယႂ်ႇမႂ်ႇသုင်လႆႈၶႃႈလႃႇ ပီႈၼွင်ႉၶႃႈ။ သိုၵ်းႁဝ်းၶႃႈၼၼ်ႉ တေပဵၼ်တူဝ်ၵၢၼ်ၽတ်ႉထၼႃး တေ သိုၵ်းႁဝ်းၶႃႈၼၼ်ႉၼႃႇ တီႈတႄႉၼႆႉ သိုၵ်းတႆးၶႃႈၼႃႇ တေလႆႈဢွၼ်ႁူဝ်ထူဝ်းၼႃႈၵူၼ်းမိူင်း ပူၵ်းပွင်ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈလၢႆးလၢႆးပၢႆး ၵူႈလွင်ႈလွင်ႈၼႆႉ သိုၵ်းလႆႈလူဝ်ႇၵမ်ႉထႅမ်ၵူၼ်းမိူင်း ပီႈၼွင်ႉႁဝ်းၶႃႈၼႃႇ။ လွင်ႈတၢင်းဢၼ်တႃႇတေဢွၵ်ႇလွတ်ႈလႆႈ ၽၢႆႇတႂ်ႈၶီႈၶႃႈမၢၼ်ႈၼႆႉ ပီႈၼွင်ႉ ဢမ်ႇၸႂ်ႈသိုၵ်းႁဝ်းၶႃႈၼႆႉ ယူႇတီႈၼႂ်းတိူၼ်ႇၼႂ်းၶိူဝ်းၼႆႉ ဢမ်ႇၽတ်ႉထၼႃႇ ဢမ်ႇပူၵ်းပွင်ၼင်ႇ ပေႃးထိုင်ၶၢဝ်းမႃး ၵေႃႈယွၼ်းၶဝ်ႈလႄႈ ၵေႃႈယွၼ်းငိုၼ်းလႄႈ ၵေႃႈယွၼ်းၼိူဝ်ႉလႄႈ ၵေႃႈယွၼ်းမူလႄႈ ၵေႃႈပႆႇယၢမ်းၵၼ်ၼၼ်ႉ ၵေႃႈပွၵ်ႈၸႃးၵၼ်ၼၼ်ႉၼႆႉ ၵေႃႈႁေႃးၵၼ်လႄႈ ပၢႆးမိူင်းၵေႃႈ မီးၼႃႈတီႈႁေႃး မီးလဵဝ်ဝႆႉ ၼႆႉ ငဝ်ႈငုၼ်းႁႂ်ႈမႃးႁေႃးၶႃႈၼႆႉ ႁဝ်းၶႃႈ ဢမ်ႇလိူဝ်လႆႈ ငဝ်ႈငုၼ်းႁႂ်ႈႁဝ်းၶႃႈမႃးႁေႃး ပၼ်ပေႃႈမႄႈ ပီႈၼွင်ႉႁဝ်းၶႃႈ ၸိူင်ႉၼၼ်ၸိူင်ႉၼႆၶႃႈ ဝႃႈၼႆ ႁေႃးၵေႃႈယဝ်ႉ ပီႈၼွင်ႉႁဝ်းၶႃႈ ၵမ်ႈပႃႈၼမ်ၵဝ်ၶႃႈ လႆႈတူဝ်ထူပ်းမႃးၸိူင်ႉၼၼ် မၼ်းၵေႃႈပွၵ်ႈၼႃႇ မိူၼ်ၼင်ႇပၢႆးမိူင်းသိုၵ်းၵေႃႈ ဢိင်ၼိူဝ်ပၼ်ၼိူဝ်သင်ႇမႃး ၶေႃႈတီႈသင်ႇ ႁဝ်းၶႃႈၵေႃႈလႆႈ ဢမ်ႇလိူဝ်လႆႈ ႁဝ်းၶႃႈၵေႃႈ တေလႆႈမႃးၼႄ ပေႃႈမႄႈ သၵိၼ်းမီးၽႃႉႁဝ်းၶႃႈ ၸိူင်ႉၼၼ်ၸိူင်ႉၼႆ ႁဵတ်းၼႆႁဵတ်းၼႆ ပၢႆးမၢၵ်ႈမီး ဢၼ်ပဵၼ်ပၢႆးမိူင်းၵေႃႈ တီႈတႄႉပၢႆးမိူင်းၼႆႉ ပၢႆးသူၼ်းတုမ် ပၢႆးသူၼ်းတုမ် ၼင်ႇႁိုဝ်ၸမ်ၸႂ်ၵူၼ်းမိူင်းၸိူင်ႉႁိုဝ် ဢၵျၢင်ႉၵူၼ်းမိူင်းဝၢၼ်ႈၼၼ်ႉပဵၼ်ၸိူင်ႉႁိုဝ် ဢၵျၢင်ႉၵူၼ်းမိူင်းဝၢၼ်ႈၼၼ်ႉပဵၼ်ၸိူင်ႉႁိုဝ် မူႇၼၼ်ႉပဵၼ်ၸိူင်ႉႁိုဝ် ပွၵ်ႉၼၼ်ႉပဵၼ်ၸိူင်ႉႁိုဝ် ၵူၼ်းပဵၼ်ၸိူင်ႉႁိုဝ် ပၢႆးမိူင်းၼႆႉ တေလႆႈလၢမ်းၶႃႈ တေလႆႈႁူႉၼႃႇ ပီႈၼွင်ႉၼႃႇ။ ထေႃးရၼီးၵေႃႈပဵၼ်မၼ်း ပၢႆးမိူင်းၵေႃႈပဵၼ်မၼ်း ၽၢႆႇသူၼ်းတုမ်ပဵၼ် သူၼ်းတုမ်ႁႂ်ႈၵူၼ်းၶိုၼ်ႈယႂ်ႇမႂ်ႇသုင် သူၼ်းတုမ်ႁႂ်ႈၵူၼ်းမိူင်းတႆးႁဵတ်းၸွမ်းမၼ်းၵေႃႈလႆႈ ဢိူင်ႇၼၼ်ႉမိူင်းၼၼ်ႉႁဵတ်းၸွမ်းၶဝ်ၵေႃႈလႆႈ သၢင်ႈပၼ်ဝႆႉ လွင်ႈပၼ် လွင်ႈၶိုၼ်ႈယႂ်ႇ လွင်ႈသုၼ်ႇၶၼ်ႈၼႃႈ 1 တေႃႇ 5 ၽၢႆႇယူႇလီ ၽၢႆႇၵႃႉၽၢႆႇၶၢႆၼႆႉ မၼ်းယူႇတီႈပၢႆးမိူင်းၶဝ် ၸတ်းၵၢၼ်ၶိုၼ်ႈမႃး ၽၢႆႇဢုပ်ႉပိူင်ႇၽွင်းငမ်းၸိူဝ်းၼႆႉ ပီႈၼွင်ႉ မၼ်းယူႇၼႂ်းၼၼ်ႉမူတ်း ပီႈၼွင်ႉၶႃႈၼႃႇ။ ၼၼ်ႉၼႃႇ သိုၵ်းၼႆႉ တွင်ႈလႆႈပူၵ်းပွင်ၶိုၼ်ႈမႃး။ ၵွပ်ႈပိူဝ်ႈသင် ၵဝ်ၶႃႈဝႃႈ သိုၵ်း ႁႂ်ႈၸႂ်ႉသိုၵ်းဢႃႈ။ ၵွပ်ႈပိူဝ်ႈမိူင်းသုၵ်ႉလိပ်းလႄႈ မီးသိုၵ်းၸၢဝ်းၶိူဝ်းလၢႆမူႇလၢႆၸုမ်းၼႆၼႆႉ ပေႃးသိုၵ်းဢမ်ႇပဵၼ်ႁူပဵၼ်တႃ ဢမ်ႇတင်ႈၼႃႈတင်ႈတႃႁဵတ်းၼႆ ၵူၼ်းမိူင်းႁဵတ်းလႆႈ ၵူၼ်းမိူင်းၶဝ်ၵေႃႈမႃးႁဵတ်း။ ၵွပ်ႈပိူဝ်ႈၼႆ ပေႃးႁဵတ်းၼႆၵေႃႈ ၵူၼ်းၶႄႇၶဝ်ၶႃႈယူႇၵႆ ၵူၼ်းဢဝ်ႁဝ်းၶႃႈတၢႆယူႇၸမ် ၼႆႉၼႃႇ ပီႈၼွင်ႉၶႃႈ ၼႃႇ ႁဝ်းၶႃႈလၢတ်ႈသိုဝ်ႈသိုဝ်ႈ ၼႃႇ ႁဝ်းၶႃႈဢမ်ႇႁူႉ ၽႂ်တေဢဝ်ႁဝ်းမႃး ဢဝ်ႁဝ်းၶႃႈတၢႆၶိုၼ်းလႆႈဝၼ်းလႂ်။ မိူဝ်ႈပဵၼ် မိူဝ်ႈလဵဝ်ၼႆႉ လူတင်းပွတ်းႁွင်ႇပွတ်းၸၢၼ်း မိူဝ်ႈၵူႈပွၵ်ႈၼႆႉ တၢင်းမိူင်းသၢတ်ႇၼႆႉၵေႃႈ မီးၵူၼ်းမႃးလၵ်ႉတီႈတၢႆသၢမ်ၵေႃႉၼႃႇ ပီႈၼွင်ႉႁဝ်း ပီႈၼွင်ႉႁဝ်းၼႆႉ လူၼႆႉၼႃႇ ပီႈၼွင်ႉၶႃႈ။ တၢႆႁဝ်းတေတၢင်ႇၵၼ်လႆႈ တၢႆႁဝ်းတေလၵ်းထၢၼ်ၵၼ်လႆႈ ၵွင်ႈဝူင်းၸွၼ်းၵေႃႈမီး ၵွင်ႈဝူင်းၸွၼ်းၼႆႉ တၢင်းမိူင်းထႆးၼႆႉ တၢင်းမိူင်းတႆးၼႆႉ ပဵၼ်ႁွင်ႉသင်ၼႆၵေႃႈ ၶႃႈဢမ်ႇႁူႉၼႃႇ။ ၵျႃႇမရႃႇၼႆႉ ပိူၼ်ႈတင်ႈဝႆႉ တင်းၶိုၼ်းတင်းဝၼ်းၼၼ်ႉၼႃႇ တင်းႁူဝ်ဝၢၼ်ႈတေႃႇႁၢင်ဝၢၼ်ႈ ၽႂ်ၶဝ်ႈၽႂ်ဢွၵ်ႇ ပိူၼ်ႈႁူႉမူတ်း ပီႈၼွင်ႉၶႃႈၼႃႇ။ မိူၼ်ၼႂ်းၵုင်းထဵပ်ႈမိူင်းၵွၵ်ႇၼႃႇ ပိူၼ်ႈမီးၵူႈတီႈၵူႈတႄႉ ၵူႈၸွၵ်းၵူႈသွႆးလူး ၵူႈၵိဝ်ႇလူး ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ ၶႃႈတင်းသဵင်ႈ တီႈၶဝ်ၵေႃႈမႃးတိုၵ်းသူၼ်းပၼ်ၼႆႉ မိူဝ်ႈပူၼ်ႉၵေႃႈပူၼ်ႉၵႂႃႇယဝ်ႉ မိူဝ်ႈပူၼ်ႉၵေႃႈပူၼ်ႉမႃးယဝ်ႉ ပူၼ်ႉမႃးယဝ်ႉ ႁဝ်းၶႃႈမႃးပဵၼ်တွၼ်ႈသွၼ် ဢဝ်ၼႆႉၵႂႃႇၶဝ်ႈတၢင်းမိူဝ်းၼႃႈ ၼႂ်းပီ 2023 ၵႂႃႇၼႆႉ ႁဝ်းတေႁႂ်ႈပူၵ်းပွင် တၢင်းႁႂ်ႈၶိူဝ်းႁဝ်း ၸိူဝ်ႉႁဝ်း ပေႃးတေဢမ်ႇယုပ်ႈယွမ်း ဢမ်ႇလူတ်းၵႂႃႇတိၵ်းတိၵ်းၼႆၼႆႉ တေလႆႈၶိုၼ်ႈယႂ်ႇမႂ်ႇသုင် ဝၼ်းတီႈႁိုဝ်ႁိုဝ်ၼႆ ပီႈၼွင်ႉၵူၼ်းမိူင်းတႆး မႃးပႃႇတီႇၵၢၼ်မိူင်းတင်းသဵင်ႈ ဢမ်ႇဝႃႈသိုၵ်းပျီႇတူႉၸိတ်ႉ မိူင်းလႃး ဝၢၼ်ႈႁႆး လွႆတႆးလႅင်း ႁဝ်းတင်းမူတ်းတင်းသဵင်ႈ ထိုင်ၵၢပ်ႈမၼ်းယဝ်ႉ ပၢၼ်သူဝ်ႇသျႄႇမီႇတီႇယႃႇ မိူဝ်ႈလဵဝ်ၼႆႉၼႆႉ ဢမ်ႇဝႃႈလၢႆးၽႅၼ်ၵၢၼ်သိုၵ်း တိုၵ်းပိုတ်းယိုဝ်းၵၼ်ၵေႃႈ မိူဝ်ႈလဵဝ်ၼႆႉ မၼ်းၶိုတ်းၵၢပ်ႈဝႃႈ မၼ်းမိူၼ်ၵူႈပွၵ်ႈယဝ်ႉၼႃႇ။ ပေႃးပဵၼ်ဢၼ်ၼႆ သိုၵ်းႁဝ်းၶႃႈ မၢင်မူႇၸုမ်းၵေႃႈ ယႃႇပေၵႂႃႇပႅတ်ႉၵူၼ်းမိူင်း လိင်ႇၵူၼ်းမိူင်း ယွၵ်ႇၵူၼ်းမိူင်း လႅၼ်ၵူၼ်းမိူင်း ၵိၼ်တိၵ်းတိၵ်းၼႆ မၼ်းၶိုတ်းၵၢပ်ႈယဝ်ႉၼႆ။ ၵူၼ်းမိူင်းႁဝ်းၶႃႈ လၵ်းလႅမ်ယဝ်ႉ၊ ၵူၼ်းမိူင်းႁဝ်းၶႃႈ ငိူဝ်ႈမိူၼ်ၵူႈပွၵ်ႈ၊ ၵူၼ်းမိူင်းႁဝ်းၶႃႈ ႁူပၢင်တႃလႅင်းယဝ်ႉၼႆ။ ၵၢပ်ႈသူဝ်ႇသျႄႇမီႇတီႇယႃႇ ၶဝ်ႈမႃးယူႇၼႂ်းမၵ်းမႃးဢေႃႈ ၼႂ်းႁူၼႂ်းတႃ ၶွမ်ႈပိဝ်ႇတႃႇ ၶဝ်ႈမႃးၼႆၼႆ ၵူၼ်းမိူင်းႁဝ်းၶႃႈၼႆႉ မၼ်းၶိုၼ်ႈယႂ်ႇမႂ်ႇသုင်ယဝ်ႉၼႆ။ သူၸဝ်ႈပိၵ်ႉဢမ်ႇလႆႈယဝ်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်ၼႆ မၢၼ်ႈၵေႃႈပိၵ်ႉဢမ်ႇလႆႈယဝ်ႉၼႆ။ ၵွပ်ႈပိူဝ်ႈၼၼ် မၢၼ်ႈၵေႃႈပိၵ်ႉလွင်ႈၶိုၼ်ႈယႂ်ႇၵူၼ်းမိူင်းဢမ်ႇလႆႈ၊ သိုၵ်းမၢၼ်ႈမၢင်ၸုမ်း ပိၵ်ႉလွင်ႈၶိုၼ်ႈယႂ်ႇၵူၼ်းမိူင်းဢမ်ႇလႆႈယဝ်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ် သူၸဝ်ႈတေလႆႈ ၶုၵ်းၶူၼ်ႉဝူၼ်ႉပိၼ်ႇၶိုၼ်းဝႃႈ ႁဝ်းႁဵတ်းၼႆ ႁဵတ်းလုၵ်ႈပၵ်းၵဝ်ႇပိူင်ၵဝ်ႇၼႆတႄႉ မၼ်းၸႂ်ႈယဝ်ႉၼႆ။ ပီႈၼွင်ႉၶႃႈၼေႃႈ၊ ပေႃးၸိူင်ႉၼၼ်ၼႃႇ ပေႃးသူႁဵတ်းပၵ်းၵဝ်ႇပိူင်ၵဝ်ႇ ၵၢင်ၵိၼ်ၶဝ်ႈၵၢင်ၼႂ်ဝၢၼ်ႇၼိုင်ႈ ၵၢင်ၶမ်ႈဝၢၼ်ႇၼိုင်ႈ ႁႂ်ႈၵိၼ်ႁႂ်ႈၼွၼ်း ႁႂ်ႈၼွၼ်းႁႂ်ႈၵိၼ် ႁႂ်ႈၵႂႃႇႁႂ်ႈၵိၼ် ႁႂ်ႈၼွၼ်း ၼွၼ်းႁႂ်ႈၵိၼ် ႁႂ်ႈၵႂႃႇၼႆ ၵေႃႈႁဵတ်းႁႂ်ႈၵူၼ်းမိူင်းဢမ်ႇၵျိူၵ်ႈသူၸဝ်ႈ၊ ႁဵတ်းႁႂ်ႈၵူၼ်းမိူင်းဢမ်ႇၼႃႇလူဝ်ႇသူၸဝ်ႈ၊ ႁဵတ်းႁႂ်ႈၵူၼ်းမိူင်းၸၢၼ်ႈၸၢင်ႈသူၸဝ်ႈ၊ ႁဵတ်းႁႂ်ႈၵူၼ်းမိူင်းဢမ်ႇၶႂ်ႈယိၼ်းၸိုဝ်ႈသဵင်ၼႃႇမႄႇသူၸဝ်ႈၼႆ။ သိုၵ်းမၢင်မၢင်ၸုမ်းၶဝ်ၵေႃႈ ႁႂ်ႈပုတ်ႈပၢႆႈလႅၵ်ႈလၢႆႈသေၵမ်းၼႆ။ ၵဝ်ၶႃႈၸၢႆးၼမ်ႉပၼ်ႇ မီးလွင်ႈတိုၵ်းသူၼ်း မႃးတိုၵ်းသူၼ်းပၼ် ပီႈၼွင်ႉၼွင်ႉပီႈႁဝ်းၶႃႈ လႄႈ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၽူႈႁၵ်ႉၸိူဝ်ႉႁၵ်ႉၸၢတ်ႈ ႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၽဵင်ႇငႄႈၽဵင်ႇထုင်း ႁၵ်ႉထွၼ်မျၢတ်ႈသီယိူင်ႈႁဝ်းၶႃႈလႄႈ ႁၵ်ႉၼမ်ႉလိၼ်ႁိၼ်ၽႃ ၶူဝ်းၶွင်ဢၼ်မီးၼႂ်းၼမ်ႉတႂ်ႈၼမ်ႉ ၼိူဝ်ၼမ်ႉၼိူဝ်လိၼ် ၼိူဝ်လွႆ ၸွမ်းႁူၺ်ႈၸွမ်းႁွင်ႈႁဝ်းၶႃႈၼႆႉၼႃႇ ၵဝ်ၶႃႈမႃးတိုၵ်းသူၼ်းပၼ် ႁႂ်ႈသူၸဝ်ႈတိုၼ်ႇ လုၵ်ႉတိုၼ်ႇၶိုၼ်ႈဝႆးဝႆး ၸွမ်းၵဝ်ၶႃႈ ၸၢႆးၼမ်ႉပၼ်ႇ ဢၼ်ၼႆႉသဵင်ၵေႃႈ လႆႈမႃး တွင်ႈတၵ်ႉပီႈၼွင်ႉႁဝ်းၶႃႈ ၽိတ်းလႄႈသင်ပိူင်ၵေႃႈ ယွၼ်းၼွမ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ ၼၢႆးဝိထုတ်ႉ ၼၢႆးဝိထုတ်ႉၼေႃႈ ၺႃႉယိၼ်ႇၼေႃႈ မႂ်ႇသုင်ၶႃႈၼေႃႈ ၸၢႆးၼုမ်ႇ ၸိူင်ႉၼႆၼေႃႈ ပီႈၼွင်ႉၼေႃႈ မႂ်ႇသုင်ၵူႈၵေႃႉၵူႈၵူၼ်းသေၵမ်း ၵဝ်ၶႃႈၵေႃႈလိုမ်းၵႃႈၼႆႉ မႂ်ႇသုင်ၶႃႈ မႂ်ႇသုင်ၶႃႈ သျႄးပၼ်ၵေႃႈလႆႈၶႃႈၼေႃႈ ပီႈၼွင်ႉၶႃႈၼေႃႈ ၵေႃႈၶႃႈ မႂ်ႇသုင်ၶႃႈ။